မိူဝ်ႈလႆႈႁွတ်ႈၵႂႃႇထိုင်မႃး ပီသႃႇသၼႃႇ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ပိုတ်ႇၸိုဝ်ႈၶိုၼ်ႈလႆႈဝႆႉ 2563 ဝႃႇ လပ်းလိၵ်ႈပီတႆး ပိုတ်ႇၸိုဝ်ႈၶိုၼ်ႈလႆႈဝႆႉ 2583 ပီ ပီၵေႃးၸႃႇဢေႇ 381 ၶု မႅၼ်ႈပေႃးဝႃႈ သၼ်တဝ်ႈ တူဝ်ထိုင်မႃး လိူၼ် 8 လွင်ႈလႆႈမႃး 6 ၶမ်ႈ ၵူၺ်းတၼ်း 600 ဝၼ်း ၸိူဝ်းပီမႃး မိူဝ်ႈၼႆႉ တမ်ႈတီႈ ၼိူဝ်ၵျွင်း လိူၼ်ထၢမ် မိူင်းၵဝ်လူင် ဢၼ်တူၼ်ၶမ်းသြႃႇၸဝ်ႈ သုၶမ်း ဢွၼ်ဢူၼ်ႈ တေတင်ႈႁဵတ်းပဵၼ်မႃး ပၢင်တြႃး ႁူဝ်ထမ်းႁူမ်ႈသႃ ဝႃႈၸိူင်ႉၼၼ်သေလႄႈ ၶဝ်ႈမႃးလႆႈၶိုၼ်းၼႆ တူၵ်းပုၼ်ႈၽွၼ်း တေလႆႈမႃး တေႇသၼႃႇ မဵတ်ႉတႃႇတြႃးပၼ် တၵႃႇယေႃးၵီႇ ၶိလယိၵႃႇ ၶဝ်တင်းမူတ်းတင်းသဵင်ႈ ဝႃႈၸိူင်ႉၼၼ်လႄႈ ႁူဝ်ၶေႃႈတြႃး ဢၼ်ၶဝ်လိူၵ်ႈဝႆႉတႄႉၵေႃႈ မီးယဝ်ႉမီးထႅင်ႈ ဝႃႈ မီးယဝ်ႉမီးထႅင်ႈ မီးယဝ်ႉမီးထႅင်ႈ။ ၵမ်းၼႆႉ တေဝႃႈ ဢိင်ဢဝ်တီႈၼႂ်း ဓမ္မပဒ လႄႈ ဢိၵ်ႇၵုတ်ႉထူဝ်ႇ သွင်ပပ်ႉသွင်ၽိုၼ်ၼႆႉသေ တေမႃးတေႃႇတႆႇ ၶႆႈၼႄ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ။ ၸွမ်းၼင်ႇ ပထၢၼ်းတြႃးၵေႃႈ ႁေႃးဝႃႈဝႆႉ မီးဝႆႉဝႃႈ ပုရိမႃႇ ပုရိမႃႇ ၵုသလႃႇ ထမ်ႇမႃႇ ပၸ်ႉၸိမႃႇၼင်ႇ ပၸ်ႉၸိမႃႇၼင်ႇ ၵုသလႃႇ ထမ်ႇမႃႇၼင်ႇ ဢုပၼိသ်သယ ပၸ်ႉၸယေႇၼ ပၸ်ႉၸယေႃး လႆႈႁေႃးဝႆႉၼင်ႇၼၼ်။ ၸၢတ်ႈပိူဝ်ႈၸၢတ်ႈၵွၼ်ႇ ဝၼ်းၼင်ႇ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ၼႂ်းဝၼ်းၵၢၼ်ႁဵတ်းမႃး ၵၢၼ်လီၵုသူဝ်ႇ ၸၢတ်ႈၵွၼ်ႇဝၼ်းၼၼ်ႉလႄႈ ၸၢတ်ႈၼႆႉ ၸင်ႇလႆႈၶိုၼ်းလႆႈမႃးႁဵတ်းပဵၼ်ၵၢၼ်လီၵုသူဝ်ႇထႅင်ႈၼႆႉ လီယဝ်ႉလီထႅင်ႈ မီးယဝ်ႉမီးထႅင်ႈၼႆႉ ၶႂ်ႈဝႃႈၼႆ။ ၵွပ်ႈပိူဝ်ႈၼၼ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ လႆႈဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇ တီႈၵၢၼ်တီႈၵျွင်း လႆႈဝႆႉ ဝၢင်းၼႃႈၵၢၼ်ၸဝ်ႈၵဝ်ႇ ပဵၼ်ၶၢဝ်းယၢမ်း ၼိူဝ်ပူႇလူဝ်ႇသွင်ႇ လႆႈသေတႃႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈမီးပုၼ်ႈၽွၼ်းလီ ပုၼ်ႈတႃႇတူဝ်ၸဝ်ႈၵဝ်ႇ ဝႃႈၸိူင်ႉၼၼ်သေလႄႈ ၶၢမ်ႇပႅတ်ႈၵၢၼ်ပႅတ်ႈငၢၼ်းသေ ဢွၼ်ၵၼ်မႃးႁဵတ်းၵၢၼ် တြႃးဝိပသ်သၼႃႇ ၶဝ်တင်း 10 မိူဝ်ႈ 10 ဝၼ်းၼႆႉ တေလႆႈဝႃႈ ယေႃးၵီႇႁဝ်းၶဝ် တီႈၼႂ်းမၼေႃးႁူဝ်ၸႂ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ မီးသတ်ႉထႃႇလီ ၸေႇတၼႃႇလီ ၵၢင်ၸႂ်လီသေလႄႈ ၵေႃႈၸင်ႇလႆႈမႃးႁဵတ်းပဵၼ်လႆႈယဝ်ႉ။ သင်ဝႃႈမီးသတ်ႉထႃႇလီ ၸေႇတၼႃႇလီၼႆၵေႃႈ မၼ်းၵေႃႈတေႁွတ်ႈထိုင်မႃး တီႈၼိူဝ်ၵၢၼ်ၼိူဝ်ၵျွင်းၼႆႉလႆႈ။ ဢွၼ်တၢင်းသုတ်းတႄႉ ၶႃႈယေႃးၵီႇႁဝ်းၶဝ် ၶိုၼ်းႁူမ်ၸူမ်းၸွမ်း ဢၼ်ၸဝ်ႈၵဝ်ႇႁဵတ်းလႆႈပဵၼ်လႆႈၼႆႉ ၶၢဝ်းတၢင်း 6 ဝၼ်း ယေႃးၵီႇႁဝ်းၶဝ် လႆႈမႃး ၸုၼ်ႉတူဝ် ၸုၼ်ႉဢသၢၵ်ႈၸဝ်ႈၵဝ်ႇသေလႄႈ လူႇတၢၼ်းၼပ်ႉထိုဝ် ၽြႃးပဵၼ်ၸဝ်ႈသေ ယၢပ်ႇတူၺ်းၶၼ်ႇထႃႇ ပဵၼ်လုပဵၼ်လု ၼိုင်ႈဝၼ်းၼႆႉ ႁူၵ်းပွၵ်ႈ ၼိုင်ႈဝၼ်းၼႆႉ ပွၵ်ႈဢေႃႈ ၼင်ႈတြႃးႁူၵ်းပွၵ်ႈ ထွမ်ႇတြႃးသွင်ပွၵ်ႈၼႆႉ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉၵေႃႈ ဢမ်ႇငၢႆႈငၢႆႈ ပေႃးဢမ်ႇမီးသတ်ႉထႃႇတြႃးဢွၼ်ၼႃႈၼႆႉ တႃႇၶၢဝ်းတၢင်း 1 မူင်းၼႆႉ ၸွင်ႇယေႃးၵီႇႁဝ်းၶဝ် တေၼင်ႈလႆႈဢႃႈ ၼင်ႈလႆႈ တူဝ်ႁဝ်း ပေႃးႁဝ်းယူႇလၢႆလၢႆ တေႃႇတေႃႇ ပေႃးၼင်ႈၼိုင်ႈၵမ်း ပေႃးမွၵ်ႈ 5 မိၼိတ်ႉ 10 မိၼိတ်ႉၼႆႉ ႁဝ်းပေႃးၵူၼ်ႈယဝ်ႉ တေႃႇၵူၼ်ႈဢႃႈ ပေႃးၵူၼ်ႈမႃးၼႆႉ ပေႃးႁဝ်းယူႇလွင်ႈလွင်ႈလၢႆလၢႆ ပေႃးၵူၼ်ႈမႃးၼႆႉ ႁဝ်းၵေႃႈၼႆႉ ႁဝ်းၵူၼ်ႈၼႆႉ ပေႃးၼင်ႈၵူၼ်ႈမႃးၵေႃႈ ၸုၵ်းပႆႁေ ပေႃးပႆၵူၼ်ႈမႃးၵေႃႈ ၸုၵ်းပႆႁေ ပေႃးၸုၵ်းပႆမႃး ပေႃးၸုၵ်းၵူၼ်ႈမႃးၵေႃႈ ၶိုၼ်းၼင်ႈႁေၼႆႉ ပေႃးဝႃႈႁဝ်းၵုမ်ႇႁဵတ်းၼၼ်ၼႆ ၵူၺ်းၼႆၸိုင် ၸွင်ႇႁဝ်းတေႁူႉဝႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်တူဝ်တုၵ်ႉၶဢေႃႈ ၼႆ ၸွင်ႇႁဝ်းတေႁူႉလႆႈဢႃႈ ဢမ်ႇႁူႉလႆႈ။ ပေႃးဝႃႈႁဝ်းမႃးၼင်ႈယူႇၼိမ်ၼိမ်ၼႆ ၶၢဝ်းတၢင်း 1 မူင်းၼႆ တူဝ်ၶၼ်ႇထႃႇႁဝ်းၼႆႉ မၼ်းတေမႃး ၸဵပ်းၸဵပ်း ၵႅၼ်ႇၵႅၼ်ႇ မူၺ်မူၺ် တမ်တမ် တႅင်းတႅင်း ၽူႈတီႈၽူႈတၢင်း ၸွင်ႇပဵၼ်ၼၼ်ၼႃႇ။ ၸွင်ႇယေႃးၵီႇႁဝ်းၸဵပ်းဢႃႈ။ ပေႃးၸဵပ်းမႃး ၸွင်ႇလပ်းၽိုၼ်ႉၼႃႇ။ လပ်းၽိုၼ်ႉလႄႈ လပ်းၽိုၼ်ႉဢိတ်းဢိတ်းၶႃႈၼႆၼေႃႈ။ ပေႃးသိုပ်ႇမႃး ပေႃးၸဵပ်းမႃးၼႆ ပေႃးၸဵပ်းမႃးယဝ်ႉၼႆ တူဝ်ႁဝ်းၼႆႉ မၼ်းမဵဝ်းပဵၼ်ၶၼ်ႇထႃႇ ဝေႇတၼႃႇၶၼ်ႇထႃႇ တူဝ်ၸဵပ်းၼႃႇ။ ပေႃးဝႃႈၸဵပ်းမႃးၼႆ မိူဝ်ႈပႆႇၸဵပ်းၼၼ်ႉၼႆၵေႃႈ ၶဝ်ဢၢၼ်းယူႇၼၼ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လူႇၶႂ်ႈႁၵ်းႁၵ်း ဝႃႈ ပေႃးၸဵပ်းမႃးၼႆ ၶႂ်ႈဝႃႈႁိုဝ် ၶႂ်ႈဝႃႈ ၼေႃႈ။ ပေႃးၸဵပ်းမႃးၼႆ ၶႂ်ႈတေၶၢတ်ႇတႄႉယူဝ်ႉ ၼေႃႈ၊ ၶႂ်ႈတေလုၵ်ႉလဵဝ် တေႁၵ်းတႄႉယူဝ်ႉ ၸႂ်ႈႁိုဝ်။ ပေႃးဝႃႈဢဝ်တူဝ်ႁဝ်း ပေႃးဝႃႈတူဝ်ၵဝ်ၼႆတႄႉၵေႃႈ မၼ်းတေၸဵပ်းတႄႉယဝ်ႉ။ ဢေႃႈ တူဝ်ၵဝ်ၼႆႉၵေႃႈ လူဢဝ်ဢေႈၼႆ ၶၢဝ်းတၢင်း 10 ဝၼ်းၵေႃႈ ႁဝ်းလူယဝ်ႉ။ တေၸိူင်ႉၼၼ် လႄႈ ၶၢဝ်းၼၼ်ႉၵေႃႈ လူထႅင်ႈယဝ်ႉၼႆတႄႉၵေႃႈ မၼ်းၵေႃႈတေမီးတီႈပေႉၸႂ်ၼၼ်ႉၼႃႇ။ ပိူၼ်ႈၼင်ႇႁဝ်း ႁဝ်းၼင်ႇပိူၼ်ႈ လေႃးၵႃႇထိပတိ ပိူၼ်ႈၼင်ႇႁဝ်း ႁဝ်းၼင်ႇပိူၼ်ႈ ပိူၼ်ႈၵေႃႈပဵၼ်လႆႈ ၵဝ်ၵေႃႈလူဝ်ႇပဵၼ်လႆႈၵႂႃႇၼႆ ႁဝ်းလူဝ်ႇဢဝ်လေႃးၵႃႇထိပတိ ဢၼ်လႆႈသႂ်ႇၸႂ်ၵေႃႈ ယူႇသဝ်းၵႂႃႇ လႆႈၽင်တြႃးၼႆၵေႃႈ တေၶႅမ်ႉၶႅမ်ႉလႅပ်ႈလႅပ်ႈ ၶၢဝ်းတၢင်း 10 ဝၼ်းၼႆၵေႃႈ ပေႃးဝႃႈႁဝ်းၶတ်းၸႂ်တႄႉတႄႉၵေႃႈ ၶဝ်ၸဝ်ႈတေလႆႈၽင်တြႃး ၽူႈတြႃး တႄႉတႄႉယူႇၼေႃႈ။ တႄႇဝႃႈ ၼႂ်းၵႃႈၶၢဝ်းတၢင်းၽင်တြႃး 10 ဝၼ်းၼႆႉ ၼိုင်ႈဝၼ်းသွင်ပွၵ်ႈ ယေႃးၵီႇၶဝ်လႆႈထွမ်ႇတြႃး လႆႈယဝ်ႉၵေႃႈ ထွမ်ႇတြႃးၼၼ်ႉ တႃႇႁႂ်ႈဢေႃႈ ထွမ်ႇတြႃးၼၼ်ႉ တႃႇလႆႈၵုသူဝ်ႇၵူၺ်း လၢႆလၢႆၵူၺ်းဢႃႈ တႃႇႁႂ်ႈဢႃႈ ထွမ်ႇတြႃးၼၼ်ႉ တႃႇႁႂ်ႈဢႃႈ ထွမ်ႇတြႃးၼၼ်ႉ တႃႇႁူႉ တႃႇႁႂ်ႈဢႃႈၵေႃႈ တႃႇႁူႉ။ ပေႃးဝႃႈႁဝ်းဢမ်ႇႁူႉႁေလႄႈ ႁဝ်းလႃႈလီ ပေႃးႁဝ်းဢမ်ႇႁူႉၵေႃႈ ႁဝ်းတေလႃႈလီၼင်ႈလူင်းၵႂႃႇ မီးတီႈပွင်ႇႁၢင်ႈၼေႃႈ ၶၢမ်ႇႁၢင်ႈၸဵပ်းမၼ်းၼၼ်ႉလႄႈဝႃႈ တႄႇဝႃႈ ဢၼ်မႃးထွမ်ႇတြႃးၼႆႉ ႁႂ်ႈလႆႈပႃးတၢင်းႁူႉၼေႃႈ ႁႂ်ႈလႆႈတၢင်းႁူႉ တီႈႁဝ်းယူႇၼႂ်းပၢင်တြႃးၵေႃႈလီ ႁဝ်းၶိုၼ်းဢွၵ်ႇမိူဝ်း ယူႇၼႂ်းမိူင်းၶူင်းၵၢင်ၵေႃႈလီ ယူႇၼႂ်းတီႈႁေႃတီႈႁိူၼ်းႁဝ်းၵေႃႈလီၼႆႉ ဢၼ်တၢင်းႁူႉ ဢၼ်ႁဝ်းတေလႆႈၼႂ်းပၢင်တြႃး ၶၢဝ်းတၢင်း 10 ဝၼ်းၼႆႉ ၼိုင်ႈဝၼ်းသွင်ပွၵ်ႈ သွင်ပွၵ်ႈၼႆႉ ၸဝ်ႈၶဝ် ပႃးၼိုင်ႈယဝ်ႉ ပႃးၼိုင်ႈ မႃးပၼ်တြႃး ၸဝ်ႈၶီႇၶဝ်ၵေႃႈ လႆႈထွမ်ႇတြႃး ၸေးပႃးမႃးၼႃႇ ထွမ်ႇတြႃး ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးထွမ်ႇတြႃးၼႆႉ တႃႇႁႂ်ႈႁူႉ တႃႇႁႂ်ႈၵေႃႈ တႃႇႁူႉ ပေႃးႁူႉဢဝ်သဘောယၢင်ႇၼႆႉ တႃႇၵျၢင်ႉ ပေႃးႁူႉဢဝ်တႃႇႁႂ်ႈၵေႃႈ တႃႇၵျၢင်ႉ ထွမ်ႇႁႂ်ႈႁူႉ ႁူႉဢဝ်ၵေႃႈ တႃႇၵျၢင်ႉၵၼ်ၼႆႉ ဢၼ်ၼၼ်ႉတႄႉဝႃႈ တီႈပၢင်တြႃး ၶၢဝ်းတၢင်း 10 ဝၼ်း ႁႂ်ႈမီးၼမ်ႉတွၼ်းၽွၼ်းလီ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ တႄႉဝႃႈ ၼႂ်းတြႃးၽြႃးပဵၼ်ၸဝ်ႈၼႆႉၵေႃႈ မၼ်းမီးဝႆႉတင်းၼမ်တင်းၼမ်ၼၼ်ႉ ႁဝ်းၵေႃႈတေလႆႈဢဝ်တွၼ်ႈသွၼ်ၼႂ်းမၼ်း တီႈႁဝ်းတေယူႇၼႂ်းတဝူင်ႈၵူၼ်းၵေႃႈလီ ယူႇၼႂ်း ပေႃးဝႃႈႁဝ်းၸဝ်ႈပႆႇပူၼ်ႉပႆႇလွတ်ႈၼႆ ၸဝ်ႈတေပဵၼ်ၵူၼ်းလူင်ၼႆၼႆႉ ႁဝ်းတေလႆႈမေႃဢဝ်တၢင်းႁူႉၼႂ်းထမ်ႇမႁေ ပူၵ်းပွင်ၽဝၸဝ်ႈၵဝ်ႇၵႂႃႇၼႆႉ တီႈၼႆႈၼႆႉ ၸဝ်ႈတေမႃးဢဝ်လႆႈ ထမ်ႇမဝရ လႄႈမႃးတေႃႇတႄႉၶႃႈၼႆႉ ယေႃးၵီႇၶဝ်ၼႆႉ တီႈၼၼ်ႈၼၼ်ႉ မၼ်းတေမီးဝႆႉ ပိုၼ်းၼၢင်းဢုတ်ႉတရႃႇ ဢုပႃႇသိၵႃႇ၊ ပိုၼ်းၼၢင်းဢုတ်ႉတရႃႇ ဢုပႃႇသိၵႃႇ၊ ပိုၼ်းၼၢင်းၵေႃႈ ပိုၼ်းၼၢင်းဢုတ်ႉတရႃႇ ဢုပႃႇသိၵႃႇ။ ပဵၼ်ၵႂၢမ်း ပဵၼ်ၸိုဝ်ႈတႆးဢႃႈ ၸိုဝ်ႈပႃႇလိဢႃႈ၊ ၸိုဝ်ႈပႃႇလိ ၼေႃႈ ၸိုဝ်ႈပႃႇလိ။ ပေႃးၼႆ ပိူၼ်ႈၸိုဝ်ႈပႃႇလိ ပိူၼ်ႈၸိုဝ်ႈ ပိူၼ်ႈႁွင်ႉႁဝ်းဝႃႈ လုင်းဢေႃးၼႆ ၸဝ်ႈလႆႈၽိတ်းၸႂ် လူဝ်ႇၽိတ်းၸႂ်ၼႃႇ။ လုင်းဝိၼႆ ၸဝ်ႈလႆႈၽိတ်းၸႂ်၊ လုင်းသုၼႆ ၸဝ်ႈလႆႈၽိတ်းၸႂ်၊ လူဝ်ႇၽိတ်းၸႂ် လူဝ်ႇပၼ်ၽၢၼ်ႇၼႆ ၸဝ်ႈၵေႃႈ တေႃႇၶဝ်ႁွင်ႉၸိုဝ်ႈပႃႇလိၵၼ်ၸိူင်ႉၼၼ်ၼႃႇ။ မိူၼ်မိူဝ်ႈႁဝ်းၼႆႉၵေႃႈ လုင်းဢေႃးၸေႇယႃႉၼႆႉၵေႃႈ ႁွင်ႉဝႃႈ လုင်းဢေႃးလႄႈ လုင်းဝိၸိတၼႆႉၵေႃႈ ႁွင်ႉလုင်းဝိၼႆႉၵေႃႈၼႆ ၸိူင်ႉၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉၵေႃႈ ႁွင်ႉၸိုဝ်ႈပႃႇလိၵၼ်ၼၼ်ႉၼႃႇ။ ၼၼ်ႉၼႃႇတႄႉၵေႃႈ ႁွင်ႉဝႃႈ ၼၢင်းဢုတ်ႉတရႃႇ ဢုပႃႇသိၵႃႇၼႆႉ တေလႆႈတူၺ်းတႄႉၶႃႈၼႆႉ။ ၼႆၵေႃႈ ႁဝ်းတေတူၺ်းၼႂ်း ဢၼ်ပိုၼ်းဢွၼ်ႇၼႆႉၵေႃႈ ႁဝ်းတေလႆႈတွၼ်ႈသွၼ်ဝႆႉတင်းၼမ်ၼေႃႈ၊ တွၼ်ႈသွၼ်တင်းၼမ်ဢႃႈ။ ႁူဝ်ၶေႃႈတြႃးဝႃႈၼႆဝႃႈ မီးဢဝ်မီးထႅင်ႈ ၸွင်ႇယေႃးၵီႇႁဝ်းၶဝ် ၶႂ်ႈမီးဢႃႈ၊ ၶႂ်ႈမီးႁၢင်ႈ ႁႃႉ။ ၶႂ်ႈမီးၵုသူဝ်ႇမီးတြႃးၶႃႈ။ ၶႂ်ႈမီးၵုသူဝ်ႇ ၶႂ်ႈမီးတြႃး၊ ၶႂ်ႈမီးငိုၼ်းယဝ်ႉ၊ ၶႂ်ႈမီးၵၼ်ၼေႃႈ၊ တႄႉၶႂ်ႈမီးဢႃႈ၊ ၶႂ်ႈမီးဢိူဝ်ႈ။ ပေႃးၼႆ ၶႂ်ႈမီးၼႆႁဝ်း ႁဝ်းမႃးၼင်ႈတြႃးၼႆ ႁဝ်းၶႂ်ႈမီးငိုၼ်းဢႃႈ၊ ႁဝ်းၶႂ်ႈမီးဢႃႈ၊ ႁဝ်းၶႂ်ႈမီးတြႃး၊ ၶႂ်ႈမီးဢႃႈၵေႃႈ ၶႂ်ႈမီးတြႃး။ ၵူၼ်းၵေႃႉဢၼ်မီးတြႃးၼၼ်ႉ ၵေႃႈမီးၵႃႈလႂ်ၵေႃႈယဝ်ႉ ၵေႃႈမီးၸွၵ်းလႆႈၸိုင်ၼႆလႄႈ မၼ်းတိုၼ်းၸဝ်ႈၵႃႈသီႇၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းတေ ႁဝ်းတေဢိင်ဢဝ်ၼႂ်းၼၢင်းဢုတ်ႉတရႃႇ ဢုပႃႇသိၵႃႇတႄႉ ၶႂ်ႈၼႄယေႃးၵီႇႁဝ်းၶဝ်ၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉသဝ်းဝႆႉယူႇတီႈၼႂ်းမိူင်းရႃႇၸၵျူဝ်ႇၼႆႉ မိူင်းလႂ်ၵေႃႈ မိူင်းရႃႇၸၵျူဝ်ႇ။ ပေႃးဝႃႈပႃႇလိၼႆႉ မိူင်းရႃႇၸၵႁ မိူင်းဢၼ်ၵေႃႈ ရႃႇၸၵႁ။ ရႃႇၸၼႆႉပဵၼ်ၶုၼ် ၵႁၼႆႉပဵၼ်ႁေႃပဵၼ်ႁိူၼ်း တီႈဢၼ်ၶုၼ်ႁေႃၶမ်းၶဝ်ယူႇသဝ်းဝႆႉတီႈၼႂ်းမိူင်း ၵူၼ်းမၢၵ်ႈၵူၼ်းမီးၶဝ်ယူႇဝႆႉတီႈၼႂ်းမိူင်းရႃႇၸၵျူဝ်ႇႁဝ်းၼမ်ၼႆႉ ၼႆႉၵေႃႈ ပေႃးတူၺ်းဢဝ်တီႈ မိူင်းပုတ်ႉထၵႃႇယႃႇႁေ ၵႂႃႇတီႈမိူင်းရႃႇၸၵျူဝ်ႇၼႆႉ မီးယူႇၶၢဝ်းတၢင်း 60 လၵ်းဢႃႈ။ တီႈမိူင်းဢၼ်မီးၵိတ်ႉသၵုတ်ႉႁေၼႆႉၼႃႇ တီႈဢၼ်မီးၶုၼ်လႆႈထၢတ်ႈၶိုၼ်ႈၼၼ်ႉၼႆႉ ၶွင်မိူင်းရႃႇၸၵျူဝ်ႇၼၼ်ႉ ယေႃးၵီႇႁဝ်းၶဝ်ၸိူဝ်းယၢမ်း ၵႂႃႇမိူင်းပုတ်ႉထၵယႃႇတႄႉၵေႃႈ တေယင်းႁၼ်မႃး။ တီႈၼၼ်ႈၼၼ်ႉၼႆႉ ပိူဝ်ႈၽြႃးပဵၼ်ၸဝ်ႈ တေသဝ်းဝႆႉယူႇတီႈၼႂ်းမိူင်း ရႃႇၸၵျူဝ်ႇၼၼ်ႉ တီႈၵျွင်းဝေႇလုဝုၼ်ႇၼၼ်ႉၼႆႉ ၼႂ်းမိူင်းၼၼ်ႉ ၼႂ်းမိူင်းရႃႇၸၵျူဝ်ႇၼၼ်ႉ ၵူၼ်းမၢၵ်ႈၵူၼ်းမီးၵေႃႈၼမ်၊ ၵူၼ်းမၢၵ်ႈၵူၼ်းမီးၵေႃႈၼမ်၊ ၵူၼ်းမီးတၢင်းႁူႉတၢင်းႁၼ်ၵေႃႈၼမ်၊ သထေးၵေႃႈၼမ်၊ သထေးတီႈမိူဝ်ႈပၢၼ်ၽြႃးပဵၼ်ၸဝ်ႈ ဢၼ်ၸိုဝ်ႈသဵင်ယႂ်ႇတီႈၼႂ်းမိူင်းရႃႇၸၵျူဝ်ႇၼၼ်ႉၼႆႉ မိူၼ်ၸိူင်ႉ ယေႃးၵီႇၶဝ်ၵေႃႈ ယၢမ်ႈယိၼ်း ပူႇပႃးၼႃးၶဝ်လႄႈသင် ၸဝ်ႈၸရေးၶဝ်လႄႈသင် ၵႆႉၵၢဝ်ႇဝႃႈ သထေး သေႃးတိၵ သတိလ မိၼ်ႇတၵ ၵႃႇၵ ပုၼ်ႇၼ ၼႆဝႃႈၼႆ။ ဝႃႈႁဝ်းၶႃႈၶႂ်ႈပၢၵ်ႇမီး မိူၼ်ၸိူင်ႉၶဝ်ၸိူဝ်းၼႆႉၶႃႈၼႆ။ မိူဝ်ႈၼႆႉၵေႃႈ ၼႂ်းၵႃႈ သထေး သေႃးတိၵ သတိလ မိၼ်ႇတၵ ၵႃႇၵ ပုၼ်ႇၼ ၼၼ်ႉ မၼ်းၵေႃႈလႆႈပႃးဝႆႉၵေႃႉၼိုင်ႈၼေႃႈ။ တီႈၼၼ်ႈၼၼ်ႉၼႆ မၼ်းတေမီးဝႆႉ တီႈၼႂ်းမိူင်းရႃႇၸၵျူဝ်ႇၼၼ်ႉ တေမီးဝႆႉသထေးလူင်ၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ လုင်းသုမၼ။ လုင်းဢၢင်ႇၵေႃႈ လုင်းသုမၼ။ ပုၵ်ႉၽၢၼ်ႇၽြႃးပဵၼ်ၸဝ်ႈ မီးဝႆႉလုင်းသုမၼၼေႃႈ၊ သထေးသုမၼ။ ၵမ်းၼႆႉ သထေးသုမၼၼႆႉ ၼႆႉသမ်ႉမီးဝႆႉ လုၵ်ႈလဵင်ႉၵေႃႉၼိုင်ႈဝႃႈ မီးၽႂ်ဝႃႈ။ ၵမ်းၼႆႉ ယေႃးၵီႇၶဝ်မႃးၼင်ႈထွမ်ႇတြႃးၼႆႉ ယႃႇပေထွမ်ႇတႃႇတူဝ်ၸဝ်ႈၵဝ်ႇၵူၺ်း၊ ယႃႇပေႁႃၵေႃႈ ယႃႇပေထွမ်ႇတႃႇတူဝ်ၸဝ်ႈၵဝ်ႇၵူၺ်း။ ပေႃးဝႃႈထွမ်ႇတႃႇတူဝ်ၸဝ်ႈၵဝ်ႇၼႆတႄႉ ၶႂ်ႈလိုမ်းၵေႃႈလိုမ်း ၶႂ်ႈတွင်းၵေႃႈတွင်း ဢမ်ႇတွင်းဢိတ်း။ ပေႃးဝႃႈ ၵေႃႈတေထွမ်ႇမိူဝ်းတႃႇႁဝ်း တီႈတၢင်းႁိူၼ်းၼႆႉတႄႉၵေႃႈ မၼ်းတေထွမ်ႇမိူဝ်းလီလီငၢမ်းငၢမ်းၼႃႇ။ ပေႃးဝႃႈမၼ်းထွမ်ႇမိူဝ်းၼႆ ပေႃးဝႃႈမႃးၾၢင်တြႃး မၼ်းပွၵ်ႈၶိုၼ်းမိူဝ်းတီႈႁိူၼ်း တီႈႁေႃတီႈႁိူၼ်းၼၼ်ႉ မၼ်းတေၶိုၼ်းမိူဝ်းတေႃႇတႆႇၶႆႈၼႄ ၸဝ်ႈသြႃႇပႃးၼႆႉႁေႃးၸိူင်ႉၼႆ ၸဝ်ႈၸၢင်ႈပႃးၼႆႉႁေႃးၸိူင်ႉၼႆ ၸဝ်ႈၶူးပႃးၼႆႉႁေႃးၸိူင်ႉၼႆၼႆ ႁဝ်းၶိုၼ်းမိူဝ်းၶႆႈၼႄ ၵူၼ်းမိူင်းၵူၼ်းႁိူၼ်းႁဝ်းၵေႃႈ ႁဝ်းၶိုၼ်းလႆႈၵုသူဝ်ႇထႅင်ႈ ႁဝ်းၶိုၼ်းတွင်းထႅင်ႈ။ ပေႃးႁဝ်းၶႂ်ႈတွင်းၼႆ ႁဝ်းလူဝ်ႇၵႆႉၵႆႉၶႆႈၼႄပိူၼ်ႈ ပေႃးထီႇၸဵမ်လႆႈ ၼေႃႈ။ တေသင်ၵေႃႈယဝ်ႉ ပေႃးဝႃႈႁဝ်းၶႂ်ႈတွင်းၼႆ ႁဝ်းလူဝ်ႇၶိုၼ်းတွင်းမိူဝ်းလီငၢမ်းငၢမ်းႁေ ၶိုၼ်းမိူဝ်းၶႆႈၼႄပိူၼ်ႈၼၼ်ႉ ႁဝ်းၸိုဝ်ႈတွင်း။ ပေႃးဝႃႈႁဝ်းမိူဝ်းႁဝ်းၶိုၼ်းၶႆႈၼႄပိူၼ်ႈၼႆ ႁဝ်းတွင်း။ ပေႃးဝႃႈႁဝ်းၶိုၼ်းမိူဝ်းၶႆႈၼႄပိူၼ်ႈၵေႃႈ ပဵၼ်တွင်းလီၵေႃႈလႆႈ။ လႄႈၵေႃႈ တွင်းမိူဝ်းလီငၢမ်းငၢမ်း ၶိုၼ်းမိူဝ်းၶႆႈၼႄၼႃႇ။ လႄႈၵေႃႈ ဢၼ်ပဵၼ်လုၵ်ႈလဵင်ႉ သထေးသုမၼၼႆႉ ၸိုဝ်ႈမၼ်းႁွင်ႉဝႃႈ ၸၢႆးပုၼ်ႇၼ။ ၸၢႆးၵေႃႈ ၸၢႆးပုၼ်ႇၼ ၸၢႆးပုၼ်ႇၼ။ ၸၢႆးပုၼ်ႇၼ တင်းမေးမၼ်းၼႆႉ မီးပႃးတင်းလုၵ်ႈယိင်းဢွၼ်ႇ မၼ်းၵေႃႉၼိုင်ႈ ၼၢင်းဢုတ်ႉတရႃႇ ၼႆ မိူဝ်ႈၵႆႈၼၼ်ႉၼႃႇ။ မီးၶဝ်သၢမ်ၵေႃႉ ၵေႃႈမီးလုၵ်ႈ ၸိုဝ်ႈၽူဝ်မၼ်းႁွင်ႉဝႃႈ ၸၢႆးပုၼ်ႇၼ။ ၸိုဝ်ႈမေးၼႆႉ ပႃးဝႆႉ ၼႂ်းပႃႇလိၵေႃႈ ပႃးဝႆႉဝႃႈၶႃႈ။ မေးၼႆႉဝႃႈ မိူၼ်ၸိူင်ႉဝႃႈ လုင်းပုၼ်ႇၼၶဝ် ၵေႃႈမီးလုၵ်ႈ ဢၼ်ၼၼ်ႉၼႃႇ မၼ်းပႃးၸိုဝ်ႈမေးမၼ်း။ ဝၼ်းၼၼ်ႉသေၵေႃႈ လုၵ်ႈမၼ်းၼႃႇ ပႃးဝႆႉ ၸိုဝ်ႈလုၵ်ႈမၼ်း ၼၢင်းဢုတ်ႉတရႃႇ။ ၸိုဝ်ႈၽူဝ်မၼ်းဝႃႈၵေႃႈ ၸၢႆးပုၼ်ႇၼ၊ ၸိုဝ်ႈမေးၼႆႉပႃးၼႃႇ၊ ၸိုဝ်ႈလုၵ်ႈယိင်းဝႃႈၵေႃႈ ၼၢင်းဢုတ်ႉတရႃႇ ၼၢင်းဢုတ်ႉတရႃႇၼေႃႈ။ ၵမ်းၼႆႉ ၶဝ်ယူႇႁူမ်ႈႁွမ်းၸွမ်းၵၼ် ႁဵတ်းလဵင်ႉ ႁဵတ်းလုၵ်ႈလဵင်ႉလုၵ်ႈလေႃး ႁဵတ်းလုၵ်ႈၸၢင်ႈ လုၵ်ႈၸၢင်ႈ လုၵ်ႈသထေး လုၵ်ႈသုမၼၼၼ်ႉ ယူႇမႃး ပီယၢဝ်းၶၢဝ်းယူႇမႃးယဝ်ႉၼႆၵေႃႈ တႃႇဝၼ်းၼိုင်ႈ တီႈၼႂ်းမိူင်းရႃႇၸၵျူဝ်ႇၼၼ်ႉ တီႈၼိူဝ်လွႆၵိသၵုၼၼ်ႉ ၵႆႉမီးႁၢင်ႈၼႆ ၵႆႉမီးပွႆးၼၵ်ႉၶၢတ်ႈ ၵႆႉမီးပွႆးႁၢင်ႈၼေႃႈ ပွႆးၼၵ်ႉၶၢတ်ႈ မိူၼ်ၸိူင်ႉမိူင်းႁဝ်း ပွႆးလိူၼ်သီႇဝႃႈ ပွႆးဢွၵ်ႇဝႃႇဝႃႈ ပွႆးၼၼ်ႉပွႆးၼႆႉဝႃႈ ၵႆႉမီး တီႈမိူင်းၼၼ်ႉၵေႃႈ ပွႆးဢၼ်မီးယူႇတႃႇသေႇ တႃႇသေႇ ႁႃးတေႃႇမိူဝ်ႈလဵဝ် တီႈမိူဝ်ႈပၢၼ်ၽြႃးၸဝ်ႈ ႁႃးတေႃႇမိူဝ်ႈလဵဝ်လႄႈ ပွႆးၼၵ်ႉၶၢတ်ႈမၼ်းမီးဝႆႉ ပွႆးၼၵ်ႉၶၢတ်ႈၼၼ်ႉ ပေႃးၶိုၼ်း ပိူၼ်ႈၵူတ်ႇၵွၼ်ႇၵၼ်မႃး တီႈတေႇဝဝၢင်ႇ ၵူႈတီႈၵူႈတၢင်းလႄႈ လုင်းသုမၼၵေႃႈထၢမ် ၸၢႆးပုၼ်ႇၼဝႃႈ ၸၢႆးပုၼ်ႇၼ သူပေႃႈမႄႈလုၵ်ႈတေၵႂႃႇပွႆးဝႃႈ ပိူၼ်ႈတေမီးပွႆးၼၵ်ႉၶၢတ်ႈဢေႃႈ။ ၸၢႆးပုၼ်ႇၼ တွပ်ႇဝႃႈ ဢေႃႈၶႃႈ လုင်းသထေးၶႃႈ ႁဝ်းၶႃႈ ပေႃႈမႄႈလုၵ်ႈၼႆႉ ၼႂ်းပိူဝ်ႈဝႃႈ ပဵၼ်ၵူၼ်းၽၢၼ်ၵူၼ်းၵွတ်ႇလႄႈ ၸင်ႇလႆႈမႃးၵိၼ်ၸၢင်ႈၵိၼ်ငႃး ႁဵတ်းလုၵ်ႈလဵင်ႉ ပေႃႈသထေးႁဝ်း လွင်ႈဝႃႈ ၵႂႃႇလႄႇပွႆးလႄႇလၢမ်း ၵႂႃႇပွႆးၵႂႃႇလၢမ်းၼၼ်ႉ မၼ်းပဵၼ်ၵၢၼ်ၵူၼ်းမီးၵူၺ်းၶႃႈဢေႃႈ။ မၼ်းပဵၼ်ၵၢၼ်ဢၼ်ဝႃႈ ၵႂႃႇပွႆးၵႂႃႇလၢမ်းၼၼ်ႉ ပဵၼ်ၵၢၼ်ၵူၼ်းမီးၵူၺ်းၼႃႇ။ ႁဝ်းၶႃႈ ၵူၼ်းယၢၵ်ႈၵူၼ်းၽၢၼ်ၵူၼ်းၵွတ်ႇၼၼ်ႉလႄႈ ၵႂႃႇပွႆးၵေႃႈ မၼ်းထူဝ်းၶႃႈ။ တႃႇဝႃႈၵႂႃႇပွႆးၼႆႉ တႃႇၵႂႃႇႁဵတ်းၵၢၼ်ၶႃႈဢေႃႈ။ ပေႃးၼႆၵေႃႈလီယဝ်ႉ ပေႃးဝႃႈၵႂႃႇႁဵတ်းၵၢၼ်ၵေႃႈၵႂႃႇလႄႈ။ တႄႇမိူဝ်ႈပွၵ်ႈၼၼ်ႉၵေႃႈ ၸၢႆးၼႃႈၼႆႉၵေႃႈ ဢဝ်တင်း တၢင်းမွၼ်ႉ တၢင်းထႆ တၢင်းၵႂၢႆးမၼ်း တၢင်းဝူဝ်းမၼ်းၼႆႉၵေႃႈ ၵႂႃႇထႆၼႃးယဝ်ႉ။ မိူဝ်ႈမၼ်းပႆႇၵႂႃႇထႆၼႃးၼၼ်ႉ မၼ်းၸင်ႇသင်ႇမေးမၼ်းဝႃႈ ၵူႈပွၵ်ႈၵူႈဝၼ်းတႄႉၵေႃႈ မၼ်းသင်ႇ မိူဝ်ႈၼႆႉသမ်ႉ ၵႂႃႇလႃႇလၢႆးလၢႆး မၼ်းဢွၵ်ႇၸႂ်သင်ႇဝႃႈ သင်ႇဝႆႉ မႄႈသူဢိူၺ်း မႄႈသူ မိူဝ်ႈၼႆႉ ႁဝ်းတေၵႂႃႇထႆၼႃးၼႆဝႃႈ ပိူၼ်ႈလႆႈၵႂႃႇပွႆး ႁဝ်းတေၵႂႃႇၼႃးၵႂႃႇ ႁဝ်းတေၵႂႃႇၼႃး ၶဝ်ႈၽၵ်း ဢသူႇတေၵႂႃႇသူင်ႇပၼ်ႁဝ်းမိူဝ်ႈၼႆႉ ႁုင်ပၼ်ႁဝ်း ႁႂ်ႈၼမ်သေၵူႈဝၼ်းၼႃႇ ၼႆဝႃႈၼႃႇ။ ပေႃးသူၵႂႃႇသူင်ႇပၼ်ႁဝ်း ႁႂ်ႈၵုင်ႇတႃႇသွင်ၵေႃႉ ၼႆဝႃႈ။ ပေႃးၼႆၵေႃႈ မၼ်းၵေႃႈသင်ႇၸိူင်ႉၼႆဝႃႈ ပႃးတင်းဝူဝ်းတင်းၵႂၢႆးမၼ်းၼႆႉၵႂႃႇဝႃႈ ၵႂႃႇထႆၼႃး ပႃးထႆၶိုၼ်ႈထႆလူင်း ထႆၶိုၼ်ႈထႆလူင်း မၼ်းၵေႃႈႁိုဝ်မႃးတၢၼ်ႇတၢၼ်ႇယဝ်ႉၼႆ။ ၵေႃႈၼႆ ဝၼ်းၼၼ်ႉ ဝၼ်းဢၼ်မၼ်းၵႂႃႇထႆၼႃးၼၼ်ႉၼႆႉ ၸဝ်ႈသႃႇရိပုတ်ႉတရႃႇ ၸဝ်ႈပႃးလႂ်ၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ပႃးလႂ်ၼႆ ပႃးဢၼ်ပဵၼ် ဢၵ်ႉၵသႃႇဝၵ ၽြႃးပဵၼ်ၸဝ်ႈၼေႃႈ။ ဢၵ်ႉၵသႃႇဝၵ ၽြႃးပဵၼ်ၸဝ်ႈ ပဵၼ်ၽၢႆႇသၢႆႉၼေႃႈ၊ ၽၢႆႇသၢႆႉ ၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇ သမ်ႉၶဝ်ႈၼိရေႃးထသမႃႇပတ်ႉ ၶဝ်ႈႁၢင်ႈၵေႃႈ ၶဝ်ႈၼိရေႃးထသမႃႇပတ်ႉ ယဝ်ႉၵေႃႈ တဵမ် 7 ဝၼ်း လီလီငၢမ်းငၢမ်းယဝ်ႉၼႆ ယဝ်ႉၵေႃႈ မၼ်းၸဝ်ႈမႃးဝူၼ်ႉတူၺ်းဝႃႈ ၵဝ်တေၵႂႃႇမိူင်းမႃႉဝႆႉဢေႈ၊ ၵဝ်တေၵႂႃႇမိူင်းမႃႉဝႆႉၼႆ မၼ်းၸဝ်ႈလုၵ်ႉတီႈၼိရေႃးထသမႃႇပတ်ႉၼႆႉ ဢွၵ်ႇမႃး။ ၼႂ်းဝၼ်းၼိရေႃးထသမႃႇပတ်ႉၵေႃႈ ယေႃးၵီႇႁဝ်းၵေႃႈ သမ်ႉလႆႈႁူႉ ႁဝ်းပဵၼ်ၵူၼ်းၼင်ႈတြႃး။ ၼိရေႃးထသမႃႇပတ်ႉ ပွင်ႇဝႃႈၸိူင်ႉၼႆၼႆႉ ၼိရေႃးထသမႃႇပတ်ႉၼႆႉ ပုၵ်ႉၵူဝ်ႇတေၶဝ်ႈလႆႈ ၼိရေႃးထသမႃႇပတ်ႉၼႆႉ ပဵၼ်ပုၵ်ႉၵူဝ်ႇဢၼ် ဢၼႃႇၵႃႇမိ ရႁၼ်းတႃႇ။ ပုၵ်ႉၵူဝ်ႇလႂ်ဝႃႈ ပုၵ်ႉၵူဝ်ႇဢၼ်လႆႈသၢင်ႈတြႃး ဢၼႃႇၵႃႇမိ ရႁၼ်းတႃႇၼႆႉ ၶဝ်ႈၼိရေႃးထသမႃႇပတ်ႉလႆႈ။ ၶဝ်ႈၼိရေႃးထသမႃႇပတ်ႉၼႆႉ ပွင်ႇဝႃႈႁၢင်ႈလႄႈ ၼိရေႃးထၼႆႉ မၼ်းၶျုၵ်ႈတူဝ်ၶျုၵ်ႈၸႂ် ၼေႃႈ။ ဢထိၵ်ႉထၢၼ်ႇၶဝ်ႈတင်း 7 ဝၼ်း လၢႆဝၼ်းၵေႃႈ 7 ဝၼ်း ပေႃးဝႃႈပဵၼ်ဢၼႃႇၵၢမ်ႇ ရႁၼ်းတႃႇယဝ်ႉၼႆ ပေႃးဝႃႈႁဝ်းၶႂ်ႈၸၢမ်းတူၺ်း ၸၢမ်းတူၺ်းၼိပ်ႉပၢၼ်ႇၶျၢမ်းသႃႇ ႁဝ်းၶႂ်ႈၸၢမ်းၼိပ်ႉပၢၼ်ႇၶျၢမ်းသႃႇၼႆ ၶဝ်ႈၼိရေႃးထသမႃႇပတ်ႉ ၼေႃႈ။ ၶဝ်ႈၼိရေႃးထသမႃႇပတ်ႉလႄႈ မႃးၼင်ႈဢထိၵ်ႉထၢၼ်ႇၼႆၵေႃႈ ပေႃးဝႃႈၶဝ်ႈဢထိၵ်ႉထၢၼ်ႇယဝ်ႉၼႆ ၶဝ်ႈတင်း 7 ဝၼ်းၼႆ ၼႆ မၼ်း ၸႂ်မၼ်းၵေႃႈၶျုၵ်ႈဢႃႈ တူဝ်ၵေႃႈၶျုၵ်ႈဢႃႈ။ မိူၼ်ၸိူင်ႉႁဝ်းဝႆႉၵွၵ်းၼႆႉၵေႃႈ မိူၼ်ၸိူင်ႉၼႆ ဝႆႉတူၵ်းၼိုင်ႈဢႃႈ ၵေႃႈဢဝ်မိုဝ်းႁဝ်း ႁဵတ်းၼႆၵေႃႈ လူင်းထူၺ်ႈလူင်းၶဝ်ႈ လူင်းထူၺ်ႈဢွၵ်ႇ ၼႆႉ ႁဵတ်းၼႆ ၶဝ်ၸဝ်ႈ ၶျုၵ်ႈဝႆႉမူတ်းယဝ်ႉၼႆ။ ၵူၺ်းၵႃႈ ၼႂ်းၶၢဝ်း 7 ဝၼ်းၼႆႉ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈ လူဝ်ႇၶဝ်ၸဝ်ႈၼႆ ႁႂ်ႈတိုၼ်ႇမႃးသေၵမ်းၼႆ တိုၼ်ႇၵမ်းလဵဝ်။ သင်ၸိူဝ်ႉဝႃႈ ၶၢဝ်း 7 ဝၼ်းၼႆႉ သင်ႇၶႃႇၶဝ်ၸဝ်ႈ လူဝ်ႇဝႃႈ ဢေႈ ၼႆ မီးၵိတ်ႉၸ သင်ႇၶႃႇ ပေႃးမႃး ဢေႈ ၼႆၵေႃႈ ၽူႈတူဝ်မႃးၵမ်းလဵဝ်။ လႄႈၵေႃႈ ၶၢဝ်း 7 ဝၼ်း ႁဝ်းဝႃႈ ႁႂ်ႈလႆႈၶၢဝ်း 7 ဝၼ်းၼႆႉ ၼႆႉ ၵူၼ်းႁဝ်းၵေႃႈ ၵိၼ်ၶဝ်ႈ ပေႃးဝႃႈ 7 ဝၼ်းၼႆႉ မၼ်းၵေႃႈ မၼ်း ႁဝ်းဝႃႈ ဢသၢၵ်ႈၶဝ်ၼႆႉ မီး 7 ဝၼ်းၵၼ် ၵေႃႈ ပေႃးၼႆ မၼ်း ၸဝ်ႈသႃႇရိပုတ်ႉတရႃႇၵေႃႈ ၶဝ်ႈၼိရေႃးထသမႃႇပတ်ႉ ၶၢဝ်း 7 ဝၼ်းယဝ်ႉ တိုၼ်ႇမႃးယဝ်ႉ လီလီငၢမ်းငၢမ်းၼႆ မိူဝ်ႈၼႆႉ ၶဝ်ၸဝ်ႈလႆႈၵႂႃႇ ၶျွတ်ႈၽႂ် ၶဝ်ၸဝ်ႈလႆႈၵႂႃႇ မႃးၽႂ်ၼႆ မိူဝ်ႈၼၼ်ႉ မႃးႁၼ်တူၺ်းၼႂ်းဢႃႇယုမၼ်းၸဝ်ႈ ပိူဝ်ႈထိုင်မႃးႁၼ်ၼႂ်းဢႃႇယုမၼ်းၸဝ်ႈ ႁၼ်ၽႂ်ၼႆ ႁၼ်ၸၢႆးပုၼ်ႇၼႃႉ ႁၼ်ၽႂ်ဝႃႈ ႁၼ်ၸၢႆးပုၼ်ႇၼႃႉ။ ၸဝ်ႈသႃႇရိပုတ်ႉတရႃႇ ၸင်ႇလုၵ်ႉတီႈ ဢၼ်မၼ်းၸဝ်ႈၼင်ႈတြႃးႁေ ၼိရေႃး ၶဝ်ႈၼိရေႃးထသမႃႇပတ်ႉၼႆႉ ပႆဢွၵ်ႇၶိင်းမႃးတီႈၸၢႆးပုၼ်ႇၼႃႉ။ ပေႃးဝႃႈၼၼ် မႃးၵႂႃႇတီႈၸၢႆးပုၼ်ႇၼႃႉယဝ်ႉၼႆ မၼ်းၸဝ်ႈၵေႃႈယူႇ ပေႃးၸမ်ပေႃးၵႆ တီႈၸၢႆးပုၼ်ႇၼႃႉ လႆႈထႆၼႃးၼၼ်ႉ မီးယုမ်ႇမီးတူၼ်ႈမႆႉၼႆ မၼ်းၸဝ်ႈၵေႃႈၼင်ႈ ၵႅၼ်ႇသင်ႇတူၺ်း လီလီငၢမ်းငၢမ်းယဝ်ႉ။ ပေႃးဝႃႈၼင်ႈၸိူင်ႉၼၼ်ယဝ်ႉၼႆ ၸၢႆးပုၼ်ႇၼႃႉၵေႃႈ ၼွၵ်ႈထႆ ထႆၼႃးၼၼ်ႉၼႆၵေႃႈ မွၵ်ႈတူၺ်းလႆႈႁၼ် ၸဝ်ႈသႃႇရိပုတ်ႉတရႃႇၵေႃႈ မၼ်းၸဝ်ႈ ၸူမ်းၸူမ်းသိူဝ်းသိူဝ်း မၼ်းပဵၼ်ယူႇၵေႃႈ ၸူမ်းၸူမ်းသိူဝ်းသိူဝ်း။ တႄႇဝႃႈ ယေႃးၵီႇႁဝ်းၶဝ် ၽူပ်ႉႁၼ်သင်ႇၶႃႇၸဝ်ႈၼႆ ၸူမ်းၸူမ်းဢႃႈ ၸူမ်းၼင်ႇၼၼ်ၼႃႇ။ မၼ်းၸၢႆးၵေႃႈ ၸူမ်းသိူဝ်းၼႆလႄႈ ၸင်ႇဝႆႉမွၼ်းဝႆႉ ၵႂၢႆးမၼ်းၼႆၵေႃႈ ယွၼ်းမႃးၸူးတီႈၸဝ်ႈသႃႇရိပုတ်ႉတရႃႇ။ မၼ်းၵေႃႈ ၵေႃႈမႃးၵႂႃႇတီႈၼၼ်ႈယဝ်ႉၼႆ မၼ်းၵေႃႈမီးတၢင်းလူႇသင် ၵူၺ်းၵႃႈ တီႈမိူင်း တီႈၼႂ်းမိူင်း ပုတ်ႉထၵႃႇယႃႇၼႆႉ ယေႃးၵီႇဢဝ်ၵေႃႈၵႂႃႇၼႆႉ တေၵႆႉလႆႈ တူၼ်ႈမႆႉတမႃႇ ႁမ်ႉၼမ်ၼႃႇ တူၼ်ႈမႆႉတမႃႇ ႁမ်ႉၼမ်ဢႃႈ။ ဝၼ်းဢွၵ်ႇၶွင်ၸိူဝ်းလႄႈ ဢေႃႈ ၵေႃႈတေဢဝ်မႆႉတမႃႇၼႆႉ ႁႂ်ႈလႆႈပဵၼ်မႆႉသီၶဵဝ် မႆႉဢၼ်ၵေႃႈ မႆႉသီၶဵဝ် မိူဝ်ႈၵႃႈၼႆႉၵေႃႈ ဢဝ်မႆႉတမႃႇသီၶဵဝ်မႃးတူၺ်းၶႃႈ။ ၼၼ်ႉလႄႈ ၵႂႃႇႁၵ်းဢဝ်ၵိင်ႇမႆႉတမႃႇ မႆႉၵေႃႈ ဢဝ်မႃးယိုၼ်ႈၵႃႈၵူႈဝၼ်း ၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇၵေႃႈ ႁပ်ႉဢဝ်ႁေ ၸဝ်ႈသႃႇရိပုတ်ႉတရႃႇ ၶိုၼ်းဢဝ်သပဵၼ်ၸဝ်ႈ ၶိုၼ်းယိုၼ်ႈမၼ်း ၸၢႆးပုၼ်ႇၼႃႉ ၸၢႆးပုၼ်ႇၼႃႉၵေႃႈ ၸင်ႇဢဝ်ၵႂႃႇတၵ်းၼမ်ႉသႂ် သႂ်လီငၢမ်းငၢမ်းၼႆၵေႃႈ ၶိုၼ်းၵၢပ်ႈၸဝ်ႈသႃႇရိပုတ်ႉတရႃႇဝႃႈ ႁႂ်ႈလႆႈပဵၼ်ၼမ်ႉသုၵ်ႈၼႃႈ ႁႂ်ႈလႆႈပဵၼ်ၼမ်ႉသုၵ်ႈၸဝ်ႈသေၵမ်းၶႃႈၼႆ။ ဢဝ်ၼမ်ႉၵတ်းသႂ်သႂ်ၼေႃႈ လူႇတၢၼ်းၵေႃႈ ပေႃးဝႃႈလူႇတၢၼ်းယဝ်ႉၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ၸွမ်းၼင်ႇၵၢင်ၸႂ်ပွၵ်ႈ ၶႂ်ႈလႆႈၽႂ်ပဵၼ်ၽႂ်မီးၼၼ်ႉ ႁႂ်ႈတဵမ်ထူၼ်ႈသေၵမ်းလႄႈတႃႉၼႆ။ ပေႃးဝႃႈပၼ်သူး ၸူးပၼ်ၽွၼ်းၸိူင်ႉၼၼ်လႄႈ ၸဝ်ႈၵေႃႈယေႃးၶဵင်ႇၵႂႃႇ ပေႃးယေႃးၶဵင်ႇၵႂႃႇယဝ်ႉၼႆၵေႃႈ ၽႅဝ်ၸွမ်းတႃႈၸွမ်းတၢင်း မၼ်းၸဝ်ႈဝူၼ်ႉၼႃႇ ပေႃးဝႃႈၶဝ်တေမိူဝ်းၶျွတ်ႈဢဝ်မေးမၼ်းတီႈႁိူၼ်း မၼ်းမေးသမ်ႉတေမႃးၸွမ်းတၢင်း ၵူၼ်းၵူၼ်းၺႃး ၶဝ်ၵေႃႈလႄႈ မိူဝ်းၸွမ်းတၢင်းဝႆႉ။ ၸဝ်ႈသႃႇရိပုတ်ႉတရႃႇ ၸင်ႇၶိုၼ်းမႃးၸွမ်းတၢင်း ၶဝ်မိူဝ်းမႃးၸွမ်းတၢင်းၼၼ်ႉ ၼၢင်းမေးၼၢင်းၸၢႆးပုၼ်ႇၼႃႉၼၼ်ႉၵေႃႈ ၸင်ႇၼင်ႇဢဝ်တင်းၶဝ်ႈၽၵ်း ဢၼ်တေမႃးသူင်ႇၽူဝ်မၼ်းၼၼ်ႉ မႃးၸွမ်းတၢင်း သႂ်ႇၵႅင်ႉ သႂ်ႇဢုၽေမႃး ၵႂႃႇမႃးၸွမ်းတၢင်းယဝ်ႉ မႃးႁူပ်ႉႁၼ်ၺႃး ၸဝ်ႈသႃႇရိပုတ်ႉတရႃႇထႅင်ႈ။ ပေႃးဝႃႈႁူပ်ႉႁၼ်ၺႃးယဝ်ႉလႄႈၵေႃႈ မၼ်းၸဝ်ႈမၼ်းၼၼ်ႉၵေႃႈ ငွပ်ႈတူၺ်းၵၢင်ဝၼ်း တိုၵ်ႉမီးယူႇၵေႃႈ ၽယၢမ်းၸီးဝိတ်ႉပွင်းၸိူင်ႉၼၼ် ငွပ်ႈတူၺ်းၵၢင်ဝၼ်း ဢေႃႈ ၸဝ်ႈလႆႈသုမ်းသွမ်းယဝ်ႉၶႃႈ။ ႁဝ်းၸဝ်ႈပႆႇလႆႈသုမ်း ဢဝ်ပိူၼ်ႈလႆႈၵေႃႈ ႁပ်ႉလူဢဝ် ဢၼ်ပဵၼ်တႃႇၼၶႃႈပႅဝ်သေၵမ်းၶႃႈ။ ၶႃႈပႅဝ်ၸၢတ်ႈၼႆႉ တွၼ်ႈၼႆႉ ၶဝ်ႈသွမ်းႁဵတ်းပွၵ်ႈၶႃႈ။ ၼၼ်ႉတေႃႈ ယုၵ်ႉယွင်ႈဢဝ်တႃႇၼၶႃႈပႅဝ်သေၵမ်းၶႃႈ။ ၸဝ်ႈသႃႇရိပုတ်ႉတရႃႇၵေႃႈ ၸင်ႇပိုတ်ႇသပိတ်ႈၸဝ်ႈဢေႇ မၼ်းၼၢင်းၵေႃႈ ဢဝ်တင်းၶဝ်ႈသွမ်းၽၵ်းသွမ်းၵၼ် လွင်းသႂ်ႇၼႂ်းသပိတ်ႈၸဝ်ႈ။ ပေႃးဝႃႈလွင်းသႂ်ႇၼႂ်းသပိတ်ႈမၼ်းၸဝ်ႈယဝ်ႉၼႆ မၼ်းၸဝ်ႈၵေႃႈ ၶိုၼ်းဢဝ်မိုဝ်းတူမ်းမႃး ပေႃးယဝ်ႉယဝ်ႉ တၢင်းၼႆႉၵေႃႈ ႁဝ်းပေႃးသုမ်းယဝ်ႉ ၸဝ်ႈဢိူၺ်း ၸဝ်ႈ ၶႃႈပႅဝ်ႁဝ်း ႁၢင်ႈႁႅၼ်းမႃးၶဝ်ႈသွမ်းၼႆႉ ႁႂ်ႈလႆႈသုမ်းဢိမ်ႇဢိမ်ႇတဵမ်တဵမ်ၼႃႇၶႃႈဢေႃႈ။ ႁႂ်ႈလႆႈႁပ်ႉတုမ်ႉဢဝ်သေၵမ်းၶႃႈ။ ၸဝ်ႈသႃႇရိပုတ်ႉတရႃႇၵေႃႈ ၶိုၼ်းၽုၺ်ႇသပိတ်ႈၼႆႉ ၶိုၼ်းလွင်းသႂ်ႇတဵမ်တဵမ်။ ပေႃးဝႃႈလွင်းသႂ်ႇတဵမ်တဵမ်ယဝ်ႉ လႄႈၵေႃႈ မၼ်းၼၢင်းၵေႃႈ ယွၼ်းသူးဢဝ် ၵၢင်ၸႂ်မၼ်းၶႂ်ႈမီးၸိူင်ႉၼၼ်ၼႆၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ ၸွမ်းၼင်ႇၵၢင်ၸႂ်မႄႈၶႂ်ႈပဵၼ်ၶႂ်ႈမီးၼၼ်ႉ ႁႂ်ႈတဵမ်သေၵမ်းၼႆ ယွၼ်းသူးၵႂႃႇၸိူင်ႉၼၼ်။ ပေႃးၼၼ်ၵေႃႈ သႃႇရိပုတ်ႉတရႃႇၵေႃႈ ပူၼ်ႉၵႂႃႇယဝ်ႉ။ မၼ်းၼၢင်းၵေႃႈ ဢေႃႈ ၶဝ်ႈသွမ်း ၶဝ်ႈၽၵ်း ဢၼ်ၵေႃႈ ႁၢင်ႈႁႅၼ်းမႃးတႃႇၸဝ်ႈၽူဝ်ၵေႃႈၼႆႉ ၵေႃႈလႆႈမႃးလူႇမႃးတၢၼ်း တၢင်းၸဝ်ႈသႃႇရိပုတ်ႉတရႃႇယဝ်ႉ။ ၶိင်းလူင်ၵေႃႈ တေတွင်ႉဝႆႉၶဝ်ႈလႄႈၼႆ ၵေႃႈလႆႈၶိုၼ်းမိူဝ်းႁုင်ၵွၼ်ႇ။ မၼ်းၼၢင်းၵေႃႈ ၶိုၼ်းမိူဝ်းႁုင်ထႅင်ႈၵမ်း မိူဝ်းႁုင်ၶဝ်ႈႁုင်ၽၵ်းမၼ်းၼႆႉ ၶိုၼ်းမႃး ပွၵ်ႈမႃးၵေႃႈ မီး 11 မူင်း 12 မူင်းဢႃႈၼႃႇ ၵေႃႈပွၵ်ႈမႃး ၽူဝ်ၵေႃႈ တွင်ႉဝႆႉၶဝ်ႈလႆႈဝႃႈ ဝၢႆႇၵႂႃႇဝၢႆႇၶိုၼ်း ဝၢႆႇၵႂႃႇဝၢႆႇၶိုၼ်း တွင်ႉဝႆႉၼႆယဝ်ႉ။ ပေႃးမီးမၼ်းမႃးလႄႈၵေႃႈ မႃးလၢတ်ႈတီႈလွင်ႈတီႈတၢင်း လွင်ႈမၼ်းတူၵ်းလၢတ်ႈတူၵ်းလိုၼ်းၼၼ်ႉလႄႈၵေႃႈ မႃးလၢတ်ႈတီႈၵၼ်လႄႈ ၽူႈၶႃႈၽူႈမႄႈၵေႃႈ ၵိၼ်ၶဝ်ႈၵုပ်ႉၵၼ်ၵႃႈၼၼ်ႉယဝ်ႉ လီငၢမ်းငၢမ်းယဝ်ႉလႄႈၵေႃႈ ၵၼ်ပိူၼ်ႈတွင်ႉဝႆႉၶဝ်ႈၼႆႉ ၵိၼ်ၶဝ်ႈႁိုဝ် ဝူၼ်ႉၼိုင်ႈ မွႆႈလႄႈၵေႃႈ ၶႃႈၵိၼ်ၶဝ်ႈ ၵၼ်ၵေႃႈၼွၼ်းလပ်းဢႃႈ ၼွၼ်းလပ်းတီႈထဵင်ၶႃႈၼၼ်ႉ ၵိၼ်ယဝ်ႉႁေ ပေႃးၶႃႈတိုၼ်ႇမႃး တႃၶႃႈၵႅၼ်း ၵႅၼ်းဝႆႉသင်ၼႆ တႃသုမ်ႇၵႅၼ်းဢႃႈ ၵႅၼ်း တႃႁဝ်းဢႃႈ တႃႁဝ်းၵေႃႈၵႅၼ်းၼႆႉ ပဵၼ်သင်ၼႆ ၼႂ်းၼႃႈၼႆႉ ပဵၼ်သင်မႃး ၵေႃႈၵႂႃႇငွပ်ႈတူၺ်းလီငၢမ်းငၢမ်းၼႆႉ ၽၼ်းထႆဢၼ်မၼ်းၸႂ်ႉထႆဝႆႉ တင်းမူတ်းတင်းသဵင်ႈၼၼ်ႉ ယဵၼ်းမူတ်းၼေႃႈ။ ယဵၼ်းပဵၼ်သင်ၵေႃႈ ယဵၼ်းပဵၼ်ၵွၼ်ႈၶမ်းၵႂႃႇမူတ်း။ ၵမ်းၼႆႉ ၸၢႆးပုၼ်ႇၼႃႉ ဢၼ်ပဵၼ်လုၵ်ႈလဵင်ႉသထေး ၶိင်းသုမၼႃႉၼၼ်ႉ ၵႂႃႇထႆၼႃးယူႇၵေႃႈ ၵွၼ်ႈထႆၼၼ်ႉ ယဵၼ်းပဵၼ်သင်ၵေႃႈ ယဵၼ်းပဵၼ်ၶမ်းၵႂႃႇမူတ်းယဝ်ႉ။ ပဵၼ်တူၺ်းတင်းလၢႆ ဝၢင်းလွၵ်းၼႃးမၼ်း ပဵၼ်ၵွၼ်ႈၶမ်းၵႂႃႇမူတ်း တဵမ်မူတ်းၵႂႃႇမူတ်းယဝ်ႉ။ ၵမ်းၼၼ်ႉ တႄႉဝႃႈ ဢေႃႈ ၵွၼ်ႈၶမ်းၼႆႉ ပဵၼ်မႃးၼမ်မူတ်းဢၼ်ၼႆႉ ႁႅင်းလႄႈ ပဵၼ်မႃးၼမ်ၼႆႉ ဢၶႃႈၶိုၼ်းဝူၼ်ႉၶႂ်ႈဝႃႈ ဢေႃႈ မိူဝ်ႈၼႆႉ ယွၼ်ႉပိူဝ်ႈဝႃႈ ႁဝ်းလႆႈႁဵတ်းၵၢၼ်လီၵုသူဝ်ႇ လႆႈလူႇလႆႈတၢၼ်း တၢမ်လႄႈ ၸဝ်ႈသႃႇရိပုတ်ႉတရႃႇ ဢၼ်ပဵၼ်လုၵ်ႈၽၵ်းၶမ်းၽြႃးပဵၼ်ၸဝ်ႈၼၼ်ႉလႄႈ သူၵေႃႈလႆႈလူႇၶဝ်ႈ ၶဝ်ႈသွမ်း ႁဝ်းသမ်ႉလႆႈလူႇၼမ်ႉ ယင်းဝႃႈ ၽွၼ်းလီၵုသူဝ်ႇၼၼ်ႉလႄႈ ၸင်ႇဝႃႈ ၼႂ်းၼႃးႁဝ်းၵေႃႈ ယဵၼ်းပဵၼ်ၵွၼ်ႈၶမ်းၵႂႃႇမူတ်းၼႆ။ ၵမ်းၼႆႉ ၵွၼ်ႈၶမ်းၸိူဝ်းၼႆႉ ႁဝ်းတေႁဵတ်းၼႃႇၼႆ ႁဝ်းတေႁဵတ်းၼႃႇၼႆ။ ၸႂ်ႈဝႃႈ ပဵၼ်မႄႈႁဝ်းၶဝ် ယေႃးၵီႇႁဝ်းၶဝ် တေသဵပ်းဝႆႉၵႃႈၼၼ်ႉ တေသဵပ်းဝႆႉၵႃႈၼၼ်ႉ ၼၼ်ႉၼႃႇၼေႃႈ။ ၶႃႈၸင်ႇဝႃႈ ဢေႃႈ ႁဝ်းၵေႃႈမီးၸဝ်ႈမီးၶုၼ်ယူႇၼေႃႈ၊ ႁဝ်းၵေႃႈမီးၸဝ်ႈမီးၶုၼ် ႁဝ်းၵေႃႈတေဢဝ်ၵွၼ်ႈၶမ်းၼႆႉ မိူဝ်းတၢင်ႇလၢတ်ႈၼႄၸဝ်ႈမႄႈၶုၼ်ႁေႃၶမ်းႁဝ်းၵွၼ်ႇၼႆ ၸင်ႇဢဝ်ၵွၼ်ႈၶမ်း ဢၼ်ၵႃႈတၢတ်ႈပႄႉၼၼ်ႉၼႆႉၵေႃႈ ဢဝ်မိူဝ်းတီႈၼႂ်းဝဵင်း မိူဝ်းၸူးၸဝ်ႈမႄႈၶုၼ်ႁေႃၶမ်း။ ပေႃးမိူဝ်းၸူးၸဝ်ႈမႄႈၶုၼ်ႁေႃၶမ်းယဝ်ႉ ၶႃႈၵေႃႈမိူဝ်းလၢတ်ႈၼႄလွင်ႈၼႄတၢင်းယဝ်ႉၵေႃႈ တဝႃႈၼၼ်ႉၼႃႇၶႃႈၼၼ်ႉ ပဵၼ်ၵွၼ်ႈၶမ်းလၢႆလၢႆ ဢၼ်လႂ်မႃးၸိူဝ်းၼၼ်ႉၵေႃႈ ယႃႇပေၽုင်းၵၢမ်ႇၸဝ်ႈမႄႈၶုၼ်ႁေႃၶမ်းႁဝ်းၶႃႈဢေႃႈၼႆ။ ၵေႃႈဝႃႈၸဝ်ႈမႄႈၶုၼ်ႁေႃၶမ်းႁဝ်း ထိုၵ်ႈလႆႈထိုၵ်ႈဢဝ်ၶႃႈဢေႃႈၼႆ။ သင်ၸိူဝ်ႉဝႃႈပဵၼ်ၶုၼ်မိူဝ်ႈလဵဝ်ၼၼ်ႉ မၼ်းတေသဵင်ႈမူတ်းဢႃႈ ၶဝ်ႈၸႂ် ၶဝ်ႈၸႂ်ပၼ်ႁႃၵေႃႉၵွၼ်ႇသူၵွၼ်ႇ ပေႃးၼၼ်ၵေႃႈ ၸဝ်ႈမႄႈၶုၼ်ႁေႃၶမ်းၼႆႉ လီယဝ်ႉ ပေႃးၼႆၵေႃႈ ဢဝ်ၼၼ်ႉၵႂႃႇတေႃႉမႃးလႄႈ ၵႂႃႇတေႃႉမႃး ၵႂႃႇတေႃႉမႃး တေႃႉမႃးၼႆႉ တၢင်းသုင်မၼ်းၼၼ်ႉ မီးၵႃႈႁိုဝ်ၼႆ မီး 80 သွၵ်ႇ ၸႂ်ႈသွၵ်ႇၵေႃႈ 80 သွၵ်ႇ တၢင်းသုင်မၼ်းၼၼ်ႉ ၵႂႃႇမႃးတေႃႉသႂ်ႇ တေႃႉသႂ်ႇ ၼႂ်းဝၢင်းႁေႃ တဵမ်ပိၵ်ႉမူတ်းယဝ်ႉ။ ပေႃးတဵမ်ပိၵ်ႉမူတ်းယဝ်ႉ ၵေႃႈလႆႈ ၶိုၼ်းၸဝ်ႈမႄႈၶုၼ်ႁေႃၶမ်း တၢင်ႇဝႃႈ ၵွၼ်ႈၶမ်းဢၼ်လႂ်မႃးဝၼ်းမိူဝ်ႈၼႆႉၼႆႉ မၼ်းပဵၼ်ယွၼ်ႉပိူဝ်ႈ ၸေႇတၼႃႇ ၶိုၼ်ႈသွင်ၵေႃႉၽူဝ်မေး လႆႈလူႇလႆႈတၢၼ်း ၼမ်ၼႂ်းသႃႇသၼႃႇ တႄႉ ဢုတ်ႉတရႃႇ လႆႈၸင်ႇပဵၼ်မႃး ပၼ်ႇၸိုဝ်ႈဝႃႈ ယွၼ်ႉၽုင်းၵၢမ်ႇၸဝ်ႈလႆႈပဵၼ်မႃး ၵွပ်ႈပိူဝ်ႈၼႆ ၶူဝ်းငိုၼ်းၶူဝ်းၶမ်းၼႆႉၵေႃႈ မၼ်းပဵၼ် မၼ်းထိုၵ်ႈၶိုၼ်းလႆႈဢဝ်ၶိုၼ်းဢေႃႈ။ ၵူၺ်းၵႃႈ ၼႂ်းမိူင်းႁဝ်းၼႆႉၵေႃႈ မီးသထေးတိုၵ်ႉမီးဝႆႉသီႇၵေႃႉ ၵေႃႈလႆႈယုၵ်ႉယွင်ႈႁႂ်ႈမၼ်းပဵၼ်သထေးလူင်ၼႆႉၵေႃႉၼိုင်ႈၼႆႉ ဢဝ်ၸွင်ႈၶမ်းၼႆႉၵေႃႈ ဢၢပ်ႈပၼ်မၼ်းပဵၼ်သထေးပုင်ႇၼႃႉ။ သထေးသင်ၵေႃႈ သထေးၸၢႆးပုင်ႇၼႃႉၼႃႇ။ သထေးၸေႃးတိၵ သတိလ မိၼ်ႇတၵ ၵႃႇၵ ပုင်ႇၼႃႉၼေႃႈ။ လႆႈပဵၼ်သထေးယူႇယဝ်ႉ သထေးၼႂ်းမိူင်းရႃႇၸၵျူဝ်ႇ။ ၵမ်းၼႆႉ ၸၢႆးပုင်ႇၼႃႉၼႆႉၵေႃႈ လႆႈမႃးႁဵတ်းလဵင်ႉလုင်းသုမၼ သထေးသုမၼ ပီႈယၢဝ်းၶဝ်သေတႃႉၵေႃႈ ႁိူၼ်းၶွင်တူဝ်ၵဝ်ႇ ႁိူၼ်းသုၼ်ႇတူဝ် ပႆႇမီးဝႃႈ ၸင်ႇဝႃႈမီးယဝ်ႉၼႃႇ ပႆႇမီး ပႆႇမီးႁဵတ်းလႄႈ ၵမ်းၼႆႉၼႆႉ မၼ်းၼင်ႇယွၼ်းဢွင်ႈတီႈ တီႈယူႇတီႈသဝ်း ၶႂ်ႈလႆႈႁဵတ်းႁိူၼ်းႁဵတ်းယေးၼႆႉ ပၼ်ၼင်လိၼ်ၶႃႈလႄႈ မၼ်းယွၼ်းတီႈသထေးသုမၼ သထေးသုမၼ ၵေႃႈဝႃႈ မီးဢိူဝ်ႈ ပေႃးမႂ်းၶႂ်ႈလႆႈၼႆၵေႃႈ မီးပႃႇယုမ်ႇပႃႇယွမ်ႇ ၸိူဝ်းၼၼ်ႉၼႆႉ မီးပႃႇမႆႉ ၸိူဝ်းၼၼ်ႉၼႆႉ မႂ်းၵေႃႈဢဝ်လႄႈ။ ၶုၼ်ႁေႃၶမ်းၵေႃႈ ၽူဝ်မီးၵေႃႈ ပၼ်မၼ်းတီႈၼၼ်ႈၼႃႇ။ သထေးသုမၼၵေႃႈ ပၼ်မၼ်းတီႈၼၼ်ႈၼႃႇ။ ၵမ်းၼၼ်ႉ မၼ်းၵေႃႈ ၸင်ႇႁဝ်းၵူၼ်းၸၢင်ႈသင်သေၼႆႉ ၵၼ်မႃးတီႇမႃးၽဵဝ်ႈ မႃးတီႇမႃးၽဵဝ်ႈ ဢွင်ႈတီႈတေႁဵတ်းႁိူၼ်းမၼ်းၼၼ်ႉၼႃႇ။ ပေႃးမႃးတီႇမႃးၽဵဝ်ႈၼႆ ဢွင်ႈတီႈၼၼ်ႉၼၼ်ႉ သမ်ႉပဵၼ်ဢွင်ႈတီႈႁင်ၼႆ သမ်ႉပဵၼ်ဢွင်ႈတီႈယၢမ်ႈပဵၼ်တီႈယူႇသထေးၶဝ် ၵူႈၵေႃႉၵေႃႉ ဝၢၼ်ႈလၢႆလၢႆၸၢတ်ႈလၢႆပၢၼ်ဝႃႈ ပိူဝ်ႈမႃးၶုတ်းတူၺ်းၼႂ်းလိၼ်ၼႆႉ ပဵၼ်မေႃႈဢုပ်ႇၶမ်းလၢႆလၢႆ မေႃႈဢုပ်ႇၶမ်းလၢႆလၢႆ ဢၼ်ၼၼ်ႉ လိၼ်ၸိူဝ်းၼႆႉၵေႃႈၼေႃႈ ၼႂ်းယုမ်ႇၸိူဝ်းၼႆႉၵေႃႈမီး ၼႂ်းၸဝ်ႈၸွမ်းလွၵ်ႇၸိူဝ်းၼႆႉၵေႃႈမီး ၸွင်ႇမီးဢေႃႈ မီးထႅင်ႈၼေႃႈ မိူဝ်ႈၵႆႈတႄႉ မၼ်းလႆႈမီးသုၼ်ႇႁၢင်ႈ မၼ်းမီးသုၼ်ႇလႆႈဝႆႈလႆႈသႃ ၸဝ်ႈသၼ်ႇတိမုတ်ႉတရႃႇ ၸွင်ႇၸႂ်ႈႁိုဝ်။ လႆႈမီးသုၼ်ႇလီၵုသူဝ်ႇလီယဝ်ႉ ၸွင်ႇလႆႈမီးၵုသူဝ်ႇလီယဝ်ႉ ၸွင်ႇလႆႈမၢၵ်ႈမီး မီးငိုၼ်းမီးၵွၼ်ႈၶမ်းလူင်ၼႆႉၵႃႈ ၵမ်းၼႆႉ ထိုင်ဝႃႈ ပေႃးဝႃႈတေၵႂႃႇႁဵတ်းႁိူၼ်းၼႆၵေႃႈ သမ်ႉလႆႈၵႂႃႇၶုတ်းၺႃး မေႃႈၶမ်းမေႃႈငိုၼ်းလၢႆလၢႆထႅင်ႈၼႆၵေႃႈ မီးထႅင်ႈဢႃႈ မီးထႅင်ႈဢိူဝ်ႈ။ ဢၼ်ၼႆႉ ၸိူင်ႉၼႆၵေႃႈ ၵေႃႈယင်းမီးၼႃႇ တီႈတူၼ်ႈတီးမိူဝ်ႈပီၵၢႆပီဢွၼ်ၼၼ်ႉၵေႃႈ ၶဝ်တေႁဵတ်းႁိူၼ်းၶဝ်လႄႈ ၼၼ်ႉၵေႃႈ မၼ်းမိူဝ်ႈတႄႇၼႆႉ မၼ်းပွၵ်ႈထီႇဝႆႉၼေႃႈ ပွၵ်ႈထီႇႁေလႄႈ ပေႃးတေႁဵတ်းႁိူၼ်းၼႆႉ ၵႂႃႇသိုဝ်ႉတီႈၼင်လိၼ်ႁိူၼ်း ပေႃးသိုဝ်ႉၼင်လိၼ်ႁိူၼ်းယဝ်ႉ မႃးၶုတ်း ပေႃးမႃးၶုတ်းတီႈၼိုင်ႈ ၶုတ်းပိုၼ်ႉၶွင်တေသေမၼ်းၼၼ်ႉလႄႈ သမ်ႉမႃးၶုတ်းၺႃး မေႃႈၶမ်းၼၼ်ႉၼႃႇၵေႃႈၼႃႇ။ တႄႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈဝႆႉ တႄႇပၢၼ်ၼႆႉၵေႃႈ ၸၢင်ႈမီးၼႃႇၵေႃႈၼႃႇ။ ပေႃးဝႃႈႁဝ်းမီးၵၢမ်ႇလီၵုသူဝ်ႇလီ ထိုင်မႃးသေၵေႃႈ ၸၢင်ႈမီးဢႃႈ။ ၼႆၵေႃႈ မၼ်းမီး ပေႃးဝႃႈတေၵႂႃႇႁဵတ်းႁိူၼ်းၼႆၵေႃႈ သမ်ႉလႆႈမီးၵုသူဝ်ႇထႅင်ႈဢၼ်ၼိုင်ႈ သမ်ႉလႆႈမီးမေႃႈၶမ်းထႅင်ႈ ၽုတ်းမႃး မၼ်းၵေႃႈဢဝ်ႁေ ၵမ်းၼႆႉ ႁဵတ်းႁိူၼ်းႁဵတ်းယေး လီလီငၢမ်းငၢမ်းယဝ်ႉ ႁိူၼ်းပဵၼ်ႁိူၼ်းပဵၼ်ယေး ၶႅမ်ႉၶႅမ်ႉလႅပ်ႈလႅပ်ႈယဝ်ႉၼႆ မိူၼ်ၸိူင်ႉႁိုဝ် ပီႈၼွင်ႉႁဝ်းၶဝ်မိူင်းၵဝ်ႇ ပေႃးဝႃႈႁဵတ်းႁိူၼ်းယဝ်ႉၼႆ ႁဝ်းလႆႈၶုၵ်းၸႂ်လႆႈႁၢင်ႈတၢင်း ႁဝ်းလႆႈႁဵတ်းႁၢင်ႈတၢင်း ၶိုၼ်ႈႁိူၼ်းမႂ်ႇ ၸွင်ႇၸႂ်ႈ ၶိုၼ်ႈႁိူၼ်းမႂ်ႇ မိူဝ်ႈၶိုၼ်ႈႁိူၼ်းမႂ်ႇၼၼ်ႉၵေႃႈ ပၢင်းၽႂ် ပၢင်းသင်ႇၶႃႇၶဝ်ၸဝ်ႈၼေႃႈ ၼႆၵေႃႈ တွင်းၼၼ်ႉၼႃႇ သထေးပုင်ႇၼႃႉ မၢႆဝႃႈ သထေးမႂ်ႇၵုမ်ႇၼၼ်ႉၼႆၵေႃႈ မၼ်းၸင်ႇပၢင်း ၽြႃးပဵၼ်ၸဝ်ႈ လႄႈတင်းရႁၢၼ်းၶဝ်ၸဝ်ႈ မႃးၵပ်းသွမ်းတီႈႁိူၼ်းမၼ်း 7 ဝၼ်း 7 ၶိုၼ်းဝႃႈ။ လၢႆဝၼ်းလၢႆၶိုၼ်းဝႃႈ 7 ဝၼ်း 7 ၶိုၼ်း မႃးမဵတ်ႉပၢင်းၵပ်းသွမ်းတီႈႁိူၼ်းမၼ်း 7 ဝၼ်း 7 ၶိုၼ်းၼႆၵေႃႈ ၽြႃးပဵၼ်ၸဝ်ႈၵေႃႈ မႃးႁေႃးတြႃးပၼ် မႃးႁေႃးတြႃးပၼ် လွင်ႈၵၢမ်ႇႁွၼ်ႉလီ ဢၼ်ႁဝ်းလႆႈၵၢၼ်ၵုသူဝ်ႇ ၸၢတ်ႈၵွၼ်ႇမႃး တၢင်းႁဝ်းပဵၼ်လုၵ်ႈပဵၼ်လၢၼ်ပဵၼ်ၼႆ ၽြႃးပဵၼ်ၸဝ်ႈမႃးႁေႃးတြႃးပၼ်ယဝ်ႉၼႆ ၸၢႆးပုၼ်ႇၼ သထေးမႂ်ႇပုၼ်ႇၼၵေႃႈ လႆႈတြႃးၵႂႃႇ လႆႈႁၢင်ႈဢဝ် လႆႈတြႃးၵႂႃႇ ဢမ်ႇလီထႅင်ႈဢႃႈ ဢမ်ႇမီးထႅင်ႈဢႃႈ။ မိူဝ်ႈၵႆႈမီးလေႃးၵီႇရတၼႃႇ ၵမ်းၼႆႉၶိုၼ်းမီး လေႃးၵုတ်ႉတရႃႇရတၼႃႇ မီးယဝ်ႉ မီးထႅင်ႈၼေႃႈ။ ၵေႃႈလႆႈမႃး မေးၼၢင်းမၼ်းၵေႃႈ သမ်ႉလႆႈပဵၼ်သေႃးတႃႇပၼ်ႇၵႂႃႇ ထွမ်ႇတြႃးၽြႃးပဵၼ်ၸဝ်ႈ လႆႈတြႃးၵႂႃႇထႅင်ႈ။ လုၵ်ႈယိင်းဢွၼ်ႇမၼ်းၼၼ်ႉၵေႃႈ သမ်ႉမႃးထွမ်ႇၸွမ်းဢူႈၶဝ်ဢေႇ သမ်ႉလႆႈတြႃးၵႂႃႇထႅင်ႈ။ ၶဝ်သၢမ်ၵေႃႉ ပေႃႈမႄႈလုၵ်ႈပဵၼ်ၵႂႃႇယဝ်ႉ ပဵၼ်ဢရိယႃႇၵႂႃႇယဝ်ႉ ၸွင်ႇၸႂ်ႈ လႆႈတြႃးၵႂႃႇယဝ်ႉ။ လႆႈတြႃးၵႂႃႇယဝ်ႉ တြႃးၵေႃႈလႆႈ သထေးၵေႃႈပဵၼ် ၶွႆႈဢႃႈ။ လေႃးၵီႇရတၼႃႇ လေႃးၵီႇၽူႈၶွင်ၵေႃႈတဵမ်ထူၼ်ႈ လေႃးၵုတ်ႉတရႃႇ ရတၼႃႇၵေႃႈတဵမ်ထူၼ်ႈ ၼႆႉ တဵမ်ထူၼ်ႈတင်းမူတ်းယဝ်ႉ။ ၵေႃႈလႆႈမႃးမိူဝ်ႈၽွင်း ၵၢပ်ႈသွမ်းၶၢဝ်း 7 ဝၼ်းၼၼ်ႉ ၼႆၵေႃႈ လႆႈၽိတ်ႈမွၵ်ႇပီႈၵေႃႈ ၼွင်ႉပႃႈၸၢၼ်း ၼိူဝ်သထေး တၢင်ႇဝၢၼ်ႈတၢင်ႇမိူင်း ၸိူဝ်းၼၼ်ႉၵေႃႈမႃး သထေးၼႂ်းဝဵင်းၶဝ် ၸိူဝ်းၼၼ်ႉၵေႃႈ ဢဝ်ငိုၼ်းမႃးၼႃႇ မႃးၵိၼ်မႃးယူႇၸွမ်း မႃးထွမ်ႇတြႃးၸွမ်းၼႆႉ မႃး ၼၼ်ႉၼႃႇ ၼႆႉ သထေးဢၼ်ပဵၼ်တႆးၵေႃႉမၼ်း ဢၼ်ပဵၼ်ပုတ်ႉထၽႃႇသႃႇၵေႃႈမီး ဢၼ်ပဵၼ်ၵေႃႈမီးၼႃႇ ဢၼ်ပဵၼ်ၽႃႇသႃႇတၢင်ႇၸိူဝ်ႉတၢင်ႇပိူင်ၵေႃႈမီးၼႃႇ ၵေႃႈလႆႈမႃး သထေးၵေႃႉၼိုင်ႈ သမ်ႉလႆႈမႃးႁၼ်ၼၢင်းဢုတ်ႉတရႃႇ ႁေၵေႃႈ မၼ်းမႃးႁၼ် လွင်ႈယူႇလွင်ႈသဝ်းမၼ်းၼၢင်းၵေႃႈ တၵ်းလႅမ်သႅမ်ၵႃႈဝႃႈငၢႆႈထွမ်ႇပၢင်း ႁဵတ်းၵၢၼ်ဝႆႉဝိၸႃးၵေႃႈၵႆႉ တေႇသၼႃႇၵေႃႈလီ မီးလွင်ႈယဵၼ်ငႄႈၼႆတူၺ်း ၶၢတ်ႇဢဝ်ၵႄႈတူၺ်း ၼၢင်းဢုတ်ႉတရႃႇၼႆႉ ပဵၼ်မႃးယဵၼ်ငႄႈၶႃႈၼႆႉ တႄႉဝႃႈ ဢဝ်မိူဝ်းႁိုဝ်ပႂ်ႉလႄႈ တေၵႄႈပႆၸႂ်ၼႆၼႆႉ မၼ်းၵေႃႈ ဝႆႉလႆႈပဵၼ်မႃးထွမ်ႇတြႃးမၼ်း ထွမ်ႇတြႃးပုၵ်ႉၵႃႈ မႃးဝူၼ်ႉတႃႇလုၵ်ႈၸၢႆးမၼ်းဝႆႉၼႃႇ။ ၼၼ်ႉလႄႈၵေႃႈ ႁဵတ်းႁႂ်ႈၸၢင်ႈမီးယူႇပုၼ်ႉၼေႃႈ။ ၼၼ်ႉၵေႃႈ မၼ်းၵေႃႈ ဝူၼ်ႉၼၼ်ႉၼႃႇၼေႃႈ။ ၵေႃႈၾင်တြႃးယဝ်ႉ ၵေႃႈလူၵ်ႈၵႂႃႇယဝ်ႉ လၢႆလၢႆဝၼ်းယဝ်ႉ လၢႆလၢႆလိူၼ်ယဝ်ႉၼႆ မၼ်းၸင်ႇမႃးႁိူၼ်းၸၢႆးပုၼ်ႉ ပဵၼ်သထေးပုၼ်ႉၼႃႇ။ သထေးပုၼ်ႉၼႃႇ ႁႃးၵေႃႈမီးလုၵ်ႈၸၢႆးၵေႃႉၼိုင်ႈ ပႆႇတႄႇၼႃႈႁိူၼ်း ပဵၼ်လုၵ်ႈၸၢႆးဢွၼ်ႇ။ ၵွပ်ႈပိူဝ်ႈၼၼ်လႄႈ တင်းလုၵ်ႈယိင်းသူၼႃႇ ၼၢင်းဢုတ်ႉတရႃႇၼႆႉ ဢၼ်ပဵၼ်လႅပ်ႈၵၼ် ႁႃးၶႂ်ႈဢဝ်မၼ်းမိူဝ်းႁဵတ်းလုၵ်ႈပႂ်ႉႁႃးၼႃႇၵေႃႈယဝ်ႉၼေႃႈ။ ၸမ်ၵေႃႈၸမ်ၶဝ်ႈဝႃႇၼႃႇယဝ်ႉ။ မိူဝ်ႈပေႃးၸမ်ၶဝ်ႈဝႃႇၼႂ်းမိူင်းႁဝ်းၼႃႇ ၵၼ်တီႈၼႃႈႁိူၼ်းၼွင်ၸႂ် လႄႈ ထူၼ်ႈပဵၼ်ၸႂ်ၼႃႇ။ ၼႆႉၵေႃႈ တွင်းၼၼ်ႉၼႃႇ ၸမ်ၶဝ်ႈဝႃႇၼႃႇ ၸမ်ၶဝ်ႈဝႃႇၵၼ် ႁဵတ်းပၢင်ၶႅၵ်ႇၼၼ်ႉၼႃႇ။ ၼႆႉၵေႃႈ ၼႆႉ ၸမ်ၵေႃႈ ၸမ်ၶဝ်ႈဝႃႇၼႃႇယဝ်ႉ လုၵ်ႈၸၢႆးၵေႃႈ ၶႂ်ႈလႆႈ လုၵ်ႈယိင်းသူၼႃႇဝႃႈၼႆ တေဝႃႈႁိုဝ်ၼႆ ၸႂ်ႈယူႇတႄႉ ၸႂ်ႈယူႇ တႄႉၵေႃႈ လုၵ်ႈယိင်းႁႃးၼႆႉ ယူႇၸွမ်းႁႃး ၸဵမ်မိူဝ်ႈလဵၵ်ႉမႃး တေႃႇဝၼ်းၼႆႉ ပေႃးဝႃႈမၼ်းလႆႈဝႆႈၽြႃးၵေႃႈ မၼ်းယဵၼ်လႆႈဝႃႈ၊ ဢမ်ႇလႆႈတၢင်ႇသွမ်းၵေႃႈ မၼ်းယူႇလႆႈ၊ ပေႃးဢမ်ႇလႆႈလၢႆႈမွၵ်ႇမေႃၼမ်ႉၵေႃႈ မၼ်းယူႇလႆႈ၊ ပေႃးဢမ်ႇလႆႈထွမ်ႇတြႃးၵေႃႈ မၼ်းယူႇလႆႈ၊ ပေႃးဝႃႈမၼ်းဢမ်ႇလႆႈလွင်းသွမ်းသင်ႇၶႃႇၸဝ်ႈၵေႃႈ မၼ်းယူႇလႆႈ။ သူသမ်ႉၸိုဝ်ႈၽႃႇသႃႇႁဝ်း၊ ၽႃႇသႃႇႁဝ်းသမ်ႉမိူၼ်ၵၼ်။ ပေႃးဝႃႈမၼ်းၵေႃႈယူႇၸွမ်းသူၼၼ်ႉ သမ်ႉတေဢမ်ႇလႆႈဝႆႈၽြႃး၊ မၼ်းသမ်ႉတေဢမ်ႇလႆႈလၢႆႈမွၵ်ႇမေႃၼမ်ႉ၊ မၼ်းသမ်ႉတေဢမ်ႇလႆႈၵၢၼ်လဵၼ်ႈၵုသူဝ်ႇၼႆ မၼ်းတေယူႇယၢပ်ႇ။ ၵွပ်ႈပိူဝ်ႈၼၼ် ၽြႃးတႄႉၶႂ်ႈပၼ်ယူႇ ၵူၺ်းၵႃႈ ၽႃႇသႃႇႁဝ်းမိူၼ်ၵၼ်ၼႆ မၼ်းတေယူႇၸွမ်းၵၼ်ယၢပ်ႇ။ ၼႆဝႃႈ ဢူႈဝႃႈၼႃႇ။ ပွၵ်ႈၼိုင်ႈၵေႃႈ မႃးယွၼ်းၵႂႃႇ ၵေႃႈလႆႈ သွင်ပွၵ်ႈၵေႃႈမႃး သၢမ်ပွၵ်ႈမႃးၼႆၵေႃႈ ဢေႃႈ လဵဝ်ၼႆႉၵေႃႈ လီယဝ်ႉ။ သမ်ႉၵူဝ်ပၢႆးၵပ်းသိုပ်ႇ လွင်ႈမၢၵ်ႈမီးၶဝ်ၼၼ်ႉၼေႃႈ၊ လွင်ႈမၢၵ်ႈမီးၶဝ်ၼၼ်ႉ ၶၢတ်ႇလႄႈ ၽူႈဢၼ်ပဵၼ်ဢူႈ ၸၢႆးပုၼ်ႇၼႃႇၼႆႉ ၽွမ်ႉၸွမ်း ၸွင်ႇပဵၼ်ၼႆၼႃႇ။ တႄႉ ပေႃးဝႃႈ ၵူဝ်ပၢႆးၵပ်းသိုပ်ႇၶွင်ၵူၼ်းသထေးၼင်ႇၵၼ် လႆႈလူႉ ၸိူင်ႉၼၼ်လႄႈ ႁဝ်းၵေႃႈလႆႈၽွမ်ႉၸွမ်းယူႇၼႆ ၵေႃႈၽွမ်ႉၸွမ်းၼၼ်ႉ တေၼႃႈႁေႃတေႃႇႁိူၼ်း ႁဵတ်းမင်ႇၵလႃႇသွင်ႁၢင်ႈသီၼႆႉ ၵူပ်ႉၵူပ်ႉပဵၼ်ႁိူၼ်းၼႆႉ ဢဝ်လႄႈၵေႃႈ ထုင်ႉၸၢင်ႇမိူင်းၼၼ်ႉလႄႈၵေႃႈ ပေႃးမႃးတူၺ်းၽၢႆႇၸၢႆးပုၼ်ႇၼႃႇၵေႃႈ လႆႈမီးလုၵ်ႈယိင်းၵေႃႉလဵဝ်ဝႆႉ၊ ပေႃးၽၢႆႇပေႃးၸၢႆးၵေႃႈ မီးလုၵ်ႈၸၢႆးၵေႃႉလဵဝ်ဝႆႉ။ ပေႃးပဵၼ်ၸိူင်ႉၼၼ် ပေႃးလႆႈၸိုင် ယေႃးၵီႇႁဝ်းၶဝ် သမ်ႉတေဢဝ်မႃးၵႂႃႇလႄႈၼၼ်ႉ တေဢဝ်မႃးၶိုၼ်ႈၶူၺ်ဢဝ်ၶိုၼ်ႈပႂ်ႉဢႃႈ။ ဝႃႈၵၼ်ပဵၼ်ၼေႃႈ။ ၼၼ်ႉၼႃႇ ထုင်းၸၢင်ႇမိူင်းၵလႃးၼႆႉ ၶုၼ်ၶူၺ်သမ်ႉမီးၼႃႇ ဢဝ်ၶိုၼ်ႈပႂ်ႉလွၼ်ႉလွၼ်ႉၼႃႇ ပေႃးမီးလုၵ်ႈယိင်းၼႆႉ တႃႇမၼ်းပိူၼ်ႈဝႆႉဢႃႈ မိူၼ်ၸိူင်ႉပီႈၼွင်ႉၶႄႇၼႃႇ လႄႈၵေႃႈ ၸႂ်ႈႁိုဝ်ၼႃႇ ဢဝ်မိူဝ်းၵေႃႈ ဢဝ်မိူဝ်းလႄႈၼႆ ဢဝ်မိူဝ်းႁဵတ်းၶိုၼ်ႈပႂ်ႉ တႄႇဢဝ်မိူဝ်းလိူၼ် 8 မူၼ်းၼႃႇ လိူၼ် 8 မူၼ်း ၵေႃႈထိုင်ႁၢင်ႈ ယူႇၸွမ်းၽူဝ်မၼ်း ယူႇၸွမ်းၽူဝ်မၼ်း တေႃႇထိုင်လိူၼ် 10 လပ်း ၵေႃႈမိူဝ်ႈလႂ်ဝႃႈ 10 လပ်း လိူၼ် 10 လပ်းၼႆၵေႃႈ မီးၵွၼ်ႇလၢႆလိူၼ်ၼႃႇ 2 လိူၼ်ပၢႆၽၢၵ်ႇဢႃႈ ၼၼ်ႉတႄႉ 2 လိူၼ်ပၢႆၽၢၵ်ႇ 2 လိူၼ်ပၢႆၽၢၵ်ႇၼႆႉ ၼႆႉ မၼ်းၼၢင်း မၼ်းၸင်ႇဢူႈၶဝ် ဝူၼ်ႉဝႆႉၼၼ်ႉၼေႃႈ။ မၼ်းၼၢင်း ဢမ်ႇလႆႈၵၢၼ်လဵင်ႉၵုသူဝ်ႇ ဢမ်ႇလႆႈၵူႈၵႆႈတၢၼ်းထၢင်ႇ ဢမ်ႇလႆႈ မိူဝ်ႈ ႁူဝ်ၶဝ်ႈႁူဝ်ၽၵ်းႁေ လွႆးၶူဝ်းလွႆးလဵၵ်းႁေ မူၼ်ႈမူၼ်ႈမၼ်းမၼ်း ၸွမ်းၽူဝ်ႁေ လုမ်းလႃးၽူဝ်ႁေ ၸိူင်ႉၼႆဝႃႈ တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႆႉၼႃႇ မၼ်းၼၢင်းၵေႃႈယူႇၵေႃႈႁိုင်မႃး ၸႂ်ၵေႃႈဢမ်ႇပျေႃႇ ပဵၼ်သင်ဝႃႈ မၢၵ်ႈမီးယူႇၵေႃႈ လႆႈပဵၼ် လုၵ်ႈပႂ်ႉသထေး သိတႃႉၵေႃႈ မၼ်းၸႂ်ဢမ်ႇပျေႃႇသေ ယွၼ်ႉပိူဝ်ႈသင် မိူဝ်ႈလႂ်ၸိုင် ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ် ယွၼ်ႉပိူဝ်ႈမၼ်းလႆႈၵၢၼ်လဵင်ႉၵုသူဝ်ႇ ၸွင်ႇၸႂ်ႈ။ ၸင်ႇဝႃႈ ယွၼ်ႉပိူဝ်ႈၶဝ်ၵေႃႈ ယွၼ်ႉပိူဝ်ႈဝႃႈ ၸပ်းယိၼ်း တႃႇတေယူႇတေတၢၼ်း တႃႇတေႁဵတ်းၵၢၼ်လဵင်ႉၵုသူဝ်ႇယဝ်ႉ ၸွင်ႇၸႂ်ႈ။ ပေႃးယင်းဝႃႈ ပီၼႆႉမီးပၢင်တြႃးဝႆႉၼႆ ဢမ်ႇမႃးယဝ်ႉ ႁဵတ်းလႆႈ ႁဵတ်းလႆႈ ၶႂ်ႈမႃးတီႈၼႆႈ ၸွင်ႇၸႂ်ႈ။ ယွၼ်ႉပိူဝ်ႈသင် ၶဝ်ၸပ်းယိၼ်းမၼ်းၼၼ်ႉၼႃႇ ဢၼ်ၼႆႉၵုသူဝ်ႇ တီႈဢၼ်မီးၽြႃး တီႈဢၼ်မီးတြႃး တီႈဢၼ်မီးသင်ႇၶႃႇ တီႈဢၼ်မီး ၵၢၼ်လဵင်ႉၵုသူဝ်ႇသင်ၼၼ်ႉၼႃႇ ၸႂ်ႁဝ်းၵႂႃႇယူႇၸွမ်း တေမိူဝ်းလႂ် ဢမ်ႇမိူဝ်းယဝ်ႉ တေႃႈၼင်ႇၼၼ်ၼႃႇ ၼၢင်းဢုတ်ႉတရႃႇၵေႃႈ ဢမ်ႇမိူဝ်းယဝ်ႉ ယူႇတၼ်းတၼ်းၶႃႈၼၼ်ႉၵေႃႈ မၼ်းၵျေႃႇ ၵမ်းၼၼ်ႉ မၼ်းဢမ်ႇၸပ်းလၵ်းတႅမ်ႈ လီမႃးၸူးမၼ်း လူယိင်းတႄႉ မိူၼ်ၸိူင်ႉၵူၼ်းတူၵ်းထွင်ႇဝႆႉယဝ်ႉ။ ဝၼ်းလႂ်ၼႃႇ ဝၼ်းၼၼ်ႉ မေႃးၵႂႃႇဝၼ်းတူၵ်း ၵႂႃႇဝၼ်းတေႃႇ ၵႂႃႇဝၼ်းဢွၵ်ႇၼႆၼႆႉ မၼ်းၵျေႃႇသေဢိတ်း လႆႈၵႂႃႇမႃးယူႇၸွမ်းၶဝ်ၼၼ်ႉ ၽြႃးၵေႃႈဢမ်ႇလႆႈဝႆႈ ၼမ်ႉပႃႇၵေႃႈဢမ်ႇလႆႈႁဵတ်း ၼႂ်းၵၢၼ်လဵင်ႉၵုသူဝ်ႇသင်သေမဵဝ်း ဢမ်ႇလႆႈၵိၼ်ၼႆႉၼွၼ်းၼႆႉ ယူႇႁႂ်ႈလႆႈလီလီ ဝႃႈၼႆ ၵျေႃႇၶႃႈၼႃႇ။ ဢူႈမၼ်းၸင်ႇဝႃႈ တေပဵၼ်တႄႉ ဢူႈယိင်းၵေႃႈၼၼ်ႉတႄႉ မၼ်းၵေႃႈယူႇတီႈႁိူၼ်းၵေႃႈ လၵ်းလၵ်းလႅမ်လႅမ် မၼ်းၵေႃႈယၢမ်ႈႁဵတ်းၵၢၼ်လဵင်ႉၵုသူဝ်ႇၸိူင်ႉၼႆ မၼ်းၵေႃႈႁဵတ်းၵၼ် ၵူႈပွၵ်ႈ မၼ်းၵေႃႈ မၼ်းတေပဵၼ်တႄႉ ၵေႃႈဝၼ်းၼၼ်ႉလႄႈ ၵေႃႈလႆႈ ၼႆၵေႃႈ ဢူႈၶဝ်သူင်ႇငိုၼ်းၵႂႃႇပၼ်မၼ်း 15,000 ဢႃႈ ၶႂ်ႈဝႃႈ 15,000 မိူဝ်ႈၽွင်းၼၼ်ႉလႄႈ ၵေႃႈလႆႈပၼ်လုၵ်ႈပႃႈၶဝ်ယိပ်းငိုၼ်းၼႆႉ ဢေႃႈ ၼႆၼေႃႈ။ ပၼ်လုၵ်ႈပႃႈၶဝ်ယိပ်းငိုၼ်းသႂ်ႇ ပေႃးပႃႈပၼ်ၵေႃႈလႆႈ ပေႃးပၼ်လုၵ်ႈပႃႈယိပ်းငိုၼ်းလႄႈ ၸင်ႇလုၵ်ႈပႃႈလႆႈၶၢမ်ႇမႃး ၶၢမ်ႇလႆႈလူင်းသွင်ႇပၢႆမိူဝ်ႈၼေႃႈ ၼႂ်းပၢၵ်ႇၵေႃႈသွင်ႇပၢႆဢႃႈၼႃႇ။ တွၼ်ႈၼၼ်ႉၵေႃႈ ဢူႈၶဝ်သူင်ႇငိုၼ်းၵႂႃႇပၼ် ၶႂ်ႈဝႃႈ 15,000 မၼ်းၼၢင်းၵေႃႈဝူၼ်ႉဝႃႈ 15,000 ၼႆႉ ပေႃး 1 ဝၼ်း 1,000 ၼႆၵေႃႈ ပေႃး 15 ဝၼ်းၵေႃႈ 15,000။ ၶၢဝ်းတၢင်းတႃႇတေဢွၵ်ႇၵႂႃႇၼႆႉ ၶိုၼ်းထႅင်ႈ 15 ဝၼ်း ၼႆဝႃႈ။ 15 ဝၼ်း ၼႂ်းတၢင်း 15 ဝၼ်းၼႆႉ ၼႆႉၵေႃႈ ပေႃးတေလႆႈၵၢၼ်လဵင်ႉၵုသူဝ်ႇၼႆၼႆႉ ၵေႃႈတေၶိုၵ်ႉလၢႆးမၼ်းၵေႃႈလီၼႆႉ။ ၽူဝ်ၵဝ်ၼႆႉ ၵၢၼ်လဵင်ႉၵုသူဝ်ႇၵေႃႈ ဢမ်ႇႁူႉၸၵ်း ၽြႃးတြႃးသင်ႇၶႃႇ ဢမ်ႇႁူႉၸၵ်း ၼႂ်းမိူင်းၽႃႇသႃႇမိူင်းၼၼ်ႉၼေႃႈ။ ၵွပ်ႈပိူဝ်ႈၼၼ် မၼ်းႁူႉၵုမ်ႇႁူႉၵုမ်ႇၵျေႃႇ ၵုမ်ႇမူၼ်ႈၵုမ်ႇမၼ်း ၸွမ်းဢႃႇယုၵမ်ႇမ ၸွမ်းၵႃႇမဢႃႇယုၼႆႉဝႆႉ ၸွမ်းလုၵ်ႈၸွမ်းမေးဝႆႉၼႃႇ။ ပေႃးၼႆလႄႈ ၵေႃႈလႆႈၵႂႃႇႁိုဝ်ၼႆ မၼ်းၼင်ႇၵႃႈ မၼ်းၼင်ႇဢွၵ်ႇႁိူၼ်းၵႂႃႇ ႁႂ်ႈၵႂႃႇႁႃၼၢင်းႁၢင်ႈလီဢႃႈ ၼႂ်းမိူင်းၶဝ်ၼၼ်ႉၵေႃႉၼိုင်ႈၼႃႇ ၵႂႃႇႁႃၼၢင်း ႁၼ်ၺႃးၼၢင်းႁၢင်ႈလီၼႃႇ ၼၢင်းသီႇရိမႃႇ ၼၢင်းၵေႃႈ ၼၢင်းသီႇရိမႃႇ ၵႂႃႇႁၼ်ၼၢင်းသီႇရိမႃႇ ၼၢင်းသီႇရိမႃႇၼၼ်ႉ ႁၢင်ႈလီဝႃႈ ၼႂ်းမိူင်းၶဝ်ၼၼ်ႉ ႁၢင်ႈတူၺ်းၵေႃႈလႆႈဝႃႈ ႁၢင်ႈလီတူၺ်းၵေႃႈ ႁၢင်ႈလီၵေႃႈ ၵၼ်ၸူးၼၢင်းသီႇရိမႃႇၵေႃႈ မၼ်းၵေႃႈလၢတ်ႈၼႄလွင်ႈၼႄတၢင်းမၼ်း ၼၢင်းသီႇရိမႃႇဢိူၺ်း ၵေႃႈလႆႈၵေႃႈ တူၵ်းၼၢင်းယၢပ်ႇၽိုတ်ႇဢိတ်းၼိုင်ႈ ၵေႃႈၶႂ်ႈယွၼ်းတၢင်းၸွႆႈထႅမ်သူ ပေႃးသူၸွႆႈထႅမ်ႁဝ်းလႆႈ ႁဝ်းတေလႆႈၸွႆႈထႅမ်တႄႉႁိုဝ်ၼႃႇ လၢတ်ႈၼႄႁဝ်းလႄႈ ၽူဝ်ၼႆႉ ပေႃးဢမ်ႇလႆႈမူၼ်ႈလႆႈမၼ်းၸွမ်းႁဝ်း ၼိုင်ႈပွၵ်ႈၼိုင်ႈလႂ် ၼိုင်ႈၶိုၼ်းၼိုင်ႈလႂ်ၵေႃႈ မၼ်းဢမ်ႇယူႇလႆႈ။ ၶႃႈႁဝ်းလုမ်းလႃးမၼ်းဢွၵ်ႇ ၵူႈၶမ်ႈၵူႈၶိုၼ်း ၵူႈတႃႇသေႇၼၼ်ႉ ၵွပ်ႈပိူဝ်ႈၼၼ် ႁဝ်းၵေႃႈဢမ်ႇတၼ်းႁဵတ်းၵၢၼ်ၵုသူဝ်ႇဢိတ်းပွၵ်ႈ။ ၵွပ်ႈပိူဝ်ႈၼၼ် ၶႃႈႁဝ်းသူမိူဝ်းတႅၼ်းတၢင်ႁဝ်း ႁႂ်ႈသူမိူဝ်းတႅၼ်းတၢင်ႁဝ်း ႁႂ်ႈမိူဝ်းႁဵတ်း မေးမၼ်း ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၶဝ်ႈၼၵ်း 15 ဝၼ်းၼႆႉ ၼႆဝႃႈၼႃႇ။ မိူဝ်းႁဵတ်းမေးမၼ်း ၶဝ်ႈၼၵ်း 15 ဝၼ်းၼႆႉၵေႃႈ ႁဝ်းတေပၼ်သူ ၼိုင်ႈၶိုၼ်း ၼိုင်ႈဝၼ်း ၼိုင်ႈၶိုၼ်း ၼိုင်ႈဝၼ်း ၵူၼ်းၶိုၼ်းၼႆႉ 1,000 1,000 တေႃႇဝႃႈၼႆ တေပၼ်သူ 15,000 ၼႆဝႃႈၼႃႇ။ ၼၼ်ႉၼႃႇ မၼ်းၵေႃႈၸၢင်ႈၶႂ်ႈဝႃႈ။ ၸႃႇၼသိတ်ႉထိမႃႇ၊ ၸႃႇၼသိတ်ႉထိမႃႇ ႁႅင်း ႁဵတ်းမေးၼႃႇၼေႃႈ။ တၢင်ၵူႈႁဵတ်းမေးဝႆႉၼၼ်ႉ မိူဝ်ႈလဵဝ်ၼႆႉ ၸွင်ႇႁဝ်းႁဵတ်းၸိူင်ႉၼၼ်လႆႈလႄႈ ဢမ်ႇၽိတ်းၵၼ်ဝႆႉလႄႈၼေႃႈ၊ ဢမ်ႇထုပ်ႉၵၼ်ဝႆႉၼၼ်ႉ ဝႃႈမီးၼွႆႉမီးလူင် ထုပ်ႉၵၼ်ဝႆႉ ၼၼ်ႉဝႆႉၼေႃႈ။ ၼၼ်ႉလႄႈၵေႃႈ ၼၼ်ႉၶိုဝ်း မၼ်းၵေႃႈ ၸင်ႇလႆႈႁဵတ်းၵၢၼ်လီၵုသူဝ်ႇၼၼ်ႉ မၼ်းၵေႃႈ ၸႃႇၼသိတ်ႉထိမႃႇ မိူဝ်းတႅၼ်းတၢင်မၼ်း ႁဵတ်းမေးၸူးၵႅပ်ႈ ၶႃႈၼႃႇ 15 ဝၼ်းၼၼ်ႉ။ ပေႃးၼၼ်ယဝ်ႉၵေႃႈ လႄႈ ၼၢင်းသီႇရိမႃႇၵေႃႈ ၵမ်ႈၽၢင်လီႁေ ၼၢင်းဢုတ်ႉတရႃႇၼၼ်ႉၼႃႇ ဢၼ်ပဵၼ်ၽူဝ်မၼ်း ၽူဝ်မၼ်းၼၢင်းၼၼ်ႉၵေႃႈ ၽွမ်ႉၸႂ်မၼ်းယဝ်ႉ။ ပေႃးၽွမ်ႉမၼ်းယဝ်ႉၵေႃႈ တေႃႈၼၼ်ႉၵေႃႈ မၼ်းၼၢင်းၵေႃႈ ၸူမ်းသိူဝ်းဝႃႈ တေလႆႈၵၢၼ်လီၵုသူဝ်ႇၼႆ။ မၼ်းၼၢင်းၵေႃႈ တေဢဝ်မၼ်းၼၼ်ႉမႃး ပၢင်းသင်ႇၶႃႇရႁၢၼ်းၶဝ်မႃးႁေ မႃးၵၢပ်ႈသွမ်းၵၢပ်ႈပၢၼ်းႁေ လူႇတၢင်းပၢၼ်းႁေ ထွမ်ႇတြႃးႁေ လႆႈၶိုၼ်းမိူဝ်းၵႂႃႇ ဝၼ်းလဵဝ်ဝၼ်းယဝ်ႉဝၼ်း ဝၼ်းယဝ်ႉဝၼ်းၼၼ်ႉၼႃႇ။ ထိုင်တီႈလႆႈ 14 ဝၼ်း လၢႆဝၼ်းၵေႃႈ 14 ဝၼ်း မၼ်းၵေႃႈ တေဢွၵ်ႇၵႂႃႇယဝ်ႉၼႆ မိူဝ်ႈၼႆႉ မၼ်းၼၢင်းၵေႃႈ ဢွၵ်ႇၵႂႃႇ မိူဝ်ႈၼႆႉ တေဢွၵ်ႇၵႂႃႇ ပဵၼ်ဝၼ်း ဢၼ်ၼမ်လွင်ႈမၼ်း တီႈၼႆႈၵေႃႈဝႃႈၼႆ ပၢင်းသင်ႇၶႃႇၼႃႇ ဝိၼႄး ပၢင်းၽြႃး ပၢင်းၽြႃးပဵၼ်ၸဝ်ႈႁေ ၵေႃႈလႆႈႁဵတ်း ၵေႃႈလႆႈႁဵတ်းဝႆႉ ၶဝ်ႈၵူၼ်းဝၢၼ်ဝၢၼ် ၶဝ်ႈၽၵ်းဝၢၼ်ဝၢၼ်ၼႆႉ မၼ်းလႆႈၵူၼ်းၼႆႉၵေႃႈ ၼၼ်ႉလႄႈ ဢူဝ်ႈ ႁဵတ်းၵူၼ်းလွင်ႈၵၢၼ်လူႇပဵၼ်ၸႃႉ တႃႇၼၵုသူဝ်ႇၼႆႉ ႁဵတ်းယဝ်ႉၵေႃႈ ႁဵတ်းယဝ်ႉ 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 ၸမူဝ်းတူဝ်တၼ်းၼၼ်ႉၼႃႇ ၸမူဝ်း ၸမူဝ်းပၼ်း ၸမူဝ်းၵူၼ်းပၼ်းၼၼ်ႉၼႃႇ မၼ်းၼၼ်ႉ ၵေႃႈလႆႈၵပ်းၵႂႃႇၶူဝ်းၼၼ်ႉၼႃႇ ၵပ်းၵႂႃႇၸေႃႇၼၼ်ႉၼႃႇ ၵပ်းၵႂႃႇႁဵတ်းဢၼ်ၼၼ်ႉ မိူဝ်ႈဝၼ်းၵူၼ်းမၼ်း မၼ်းၼၢင်းႁဵတ်း ႁဵတ်းၼၼ်ႉၼၼ်ႉ ၶိုဝ်းမၼ်းၼႃႇ မၼ်းၼၢင်းၵေႃႈ လႆယွႆႈ လႆယွႆႈ ၶိုဝ်းၶူဝ်းမၼ်းၵေႃႈ တၼ်းလႆႈ တၼ်းလႆႈ တၼ်းသၢမ် ၽူဝ်မၼ်းၼၼ်ႉ ယူႇၼိူဝ်ႁိူၼ်းၼႆႉၵေႃႈ ငွၵ်ႈႁၼ် ငွၵ်ႈႁၼ် ၼၢင်းဢုတ်ႉတရႃႇၵေႃႈ ဢေႃႈ မၼ်းၼၢင်းၼႆႉ တေမႃးငိူင်ႉငၢင်ႈဢိုပ်းဢၢပ်ႈ ပေႃးၼၼ်ၼႆၼေႃႈ ၼေႃႈ။ ႁဝ်းၼႆႉ မၢၵ်ႈမီးလီပဵၼ်ပေႃးၼၼ်ၼႆ သမ်ႉတိုၵ်ႉၶႂ်ႈၵႂႃႇႁဵတ်းယၢပ်ႇလူင်ယၢပ်ႇယၢပ်ႇ ၸဵၼ်းၸဵၼ်း ႁဵတ်းဝႆႉဝိၸၵ်း ၸဝ်ႈယႃႇႁူႉလွင်ႈၶဝ်ၼေႃႈ။ ၼႆႉမၼ်းၼႆႉ တင်းၵိူဝ်ႇ တင်းယုမ်ႉ တင်းဝႃႈၸိူင်ႉၼၼ်ၵၼ်။ မိူဝ်ႈၽွင်းမၼ်းတိုၵ်ႉတူၺ်းၼႃႈဢုတ်ႉတရႃႇႁေ တင်းၶႂ်ႈၵိူဝ်ႇၶႂ်ႈဝႃႈၸိူင်ႉၼၼ်ၼၼ်ႉၼႃႇ တင်းယုမ်ႉႁေဝႃႈၼၼ်ႉ ၼၢင်းသီႇရိမႃႇ သမ်ႉၵႂႃႇငွၵ်ႈႁၼ်ၼေႃႈ။ သမ်ႉၵႂႃႇငွၵ်ႈႁၼ်ၼၼ်ႉၵေႃႈ ငွၵ်ႈႁၼ်မိူဝ်ႈၶႃႈ မိူဝ်ႈၽူဝ်မၼ်းတူၺ်းၼႃႈဢုတ်ႉတရႃႇၼၼ်ႉႁေၵေႃႈ ၵႂႃႇငွၵ်ႈႁၼ်ၼႆ ယုမ်ႉတေႃႇမေးမၼ်းၼၼ်ႉၼႃႇ။ မိူဝ်ႈၵႂႃႇႁၼ်မိူဝ်ႈၼၼ်ႉၼႆၵေႃႈ ၸႂ်ၼၢင်းသီႇရိမႃႇၼႆႉ ဢွၵ်ႇမႃးၸႂ်လမ်ၼႆႉ ဢွၵ်ႇမႃးၸႂ်လမ် ဢွၵ်ႇႁၢင်ႈၵေႃႈ ဢွၵ်ႇၸႂ်လမ်မႃး ဢွၵ်ႇၸႂ်ၶီႈၵေႉမႃး ဢွၵ်ႇႁၢင်ႈၵေႃႈ ဢွၵ်ႇၸႂ်ၶီႈၵေႉမႃး ၼႆႉ တီႈတႄႉတႄႉ ၸွင်ႇၸိုဝ်ႈၽူဝ်မၼ်းၼေႃႈ။ ၸႂ်ႈ။ မၼ်းသမ်ႉၸၢင်ႈၵႂႃႇၶီႈၵေႉႁဵတ်းသင် မိူဝ်ႈယုမ်ႉတေႃႇဝႆႉ ၸႂ်ႈ။ ၵွႆးၵႃႈ မၼ်းသမ်ႉ မၼ်းၼၢင်းဢဝ်ႁဵတ်းသင် ၶီႈၵေႉ ဢေႃႈ မၼ်းၼၢင်း ဢေႃႈ ပေႃးဝႃႈ ပေႃးၽုၵ်ႇမႃးယဝ်ႉလႄႈ ၵေႃႈပုၼ်ႈၽွၼ်းၵေႃႈယဝ်ႉယဝ်ႉ၊ ပေႃးပုၼ်ႈၽွၼ်းၵေႃႈယဝ်ႉလႄႈ ၵေႃႈတေလႆႈယူႇၸွမ်းၽႂ်ဢေႃႈ။ ပေႃးပိူၼ်ႈလႆႈ ပေႃးဝႃႈၶႃတိုၵ်ႉယုမ်ႉတေႃႇၵၼ်ၼႆ ပွင်ႇဝႃႈ ၶႃတိုၵ်ႉႁၵ်ႉၵၼ်ၼႃႇၼႆ။ ပေႃးၼၼ်လႄႈ ၼႆႁိုဝ်ၶႃပေႃးတေဢမ်ႇႁၵ်ႉၵၼ်ၼႆ ၵေႃႈတေၶိုင်လၢႆးမၼ်းၵွၼ်ႇၵႂႃႇ ၼႆၼႃႇ။ မၼ်းၼၢင်းမၼ်းသီႇမႃႇဝူၼ်ႉ ၵေႃႈပိူၼ်ႈလႄႈ မၼ်းၵေႃႈ မၼ်းၼၢင်းဢွၵ်ႇၸႂ်ၵေႃႈ ဢွၵ်ႇၸႂ်လမ်ဢႃႈ ဢွၵ်ႇၸႂ်ၶီႈၵေႉ ဢွၵ်ႇၸႂ်ၶီႈၵေႉၼႆႉ ၸွင်ႇလီ ၼေႃႈ။ တီႈၼၼ်ႈၼႆႉ ဢၼ်ဢွၼ်ၵူၼ်းႁဝ်း ဢၼ်ၸၼ်ၵူၼ်းႁဝ်းၵႂႃႇငရၢႆးၵမ်းသိုဝ်ႈၼႆႉ ပေႃးမႃးတူၺ်းၼႆႉ ပဵၼ်ၸႂ်တေႃးသ ၸႂ်ၵေႃႈ ၸႂ်ၶီႈၵေႉ ၸႂ်ၵေႃႈ ၸႂ်ထီႇၼဵဝ် ၸႂ်ၵေႃႈ ၸႂ်ထီႇၼဵဝ် လႄႈ ၸႂ်ၼႅင် ၸႂ်ၵေႃႈ ၸႂ်ၼႅင်။ ပေႃးပႃႇလိဝႃႈ တေႃးသ ဢိတ်ႉသႃႇ မတ်ႉသရိယ ၵုၵုတ်ႉသ ပေႃးပႃႇလိဝႃႈ သီႇမဵဝ်းၼႃႇ ဢၼ်တေၸၼ်ၵူၼ်းႁဝ်းဢိူဝ်ႈ ၵႂႃႇလူင်းမိုဝ်းငရၢႆးၵမ်းသိုဝ်ႈၼႆႉ ပဵၼ်ၶဝ်ၼႃႇ။ ၸႂ်တေႃးသ ၸႂ်ၵေႃႈ တေႃးသ ၸႂ်တေႃးသ ၸွင်ႇမီးဢႃႈ တေႃးသ မီးဢႃႈ။ တေႃးသၼႆႉ ႁဝ်းမီးတေႃႇထိုင်မိူဝ်ႈလႂ်ၼႆ ပေႃးဝႃႈႁဝ်းပႆႇပဵၼ်ဢၼႃႇၵၢမ်ႇၼႆႉ မီးတီႈလဵဝ်။ ပေႃးပဵၼ်ဢၼႃႇၵၢမ်ႇၵေႃႈၼႆႉ ဢၼႃႇၵၢမ်ႇၼႆႉ မၼ်းတေတႅပ်းပႅတ်ႈၸႂ်တေႃးသၼႆႉ မီးဢႃႈ။ တႄႇဝႃႈ ပေႃးပဵၼ်သေႃးတႃႇပၼ်ႇ လႄႈၵေႃႈ တိုၵ်ႉမီးယူႇ တေႃးသတိုၵ်ႉမီးယူႇ၊ သၵတႃႇၵၢမ်ႇၵေႃႈ တိုၵ်ႉမီးယူႇ၊ ပေႃးဢၼႃႇၵၢမ်ႇ တိုၵ်ႉမီးယူႇ တေႃးသၼေႃႈ။ ၸႂ်တေႃးသၼၼ်ႉ ႁဝ်းမီးတႄႉ ႁဝ်းမီးၵူႈၵေႃႉ ၸွင်ႇၸႂ်ႈ။ ပေႃးၸဝ်ႈႁဝ်းသမ်ႉ မၼ်းမီးသင် ႁဝ်းလူဝ်ႇမီးသတိ လူဝ်ႇလႆႈမီးပရိၵ်ႈမၼ်းၼေႃႈ။ ဢေႃႈ ၵေႃႈၸႂ်တေႃးသဢေႃႈ။ တေႃးသၼႆႉ ဢၼ်တေဢွၼ်ၵူၼ်းႁဝ်း တူၵ်းငရၢႆး။ ပေႃးမႃးတူၺ်းၼႆ တေႇဝတႃႇၼႆႉ မၼ်းမီးၸႂ်ႁၢင်ႈလိူဝ်ၽြႃးပဵၼ်ၸဝ်ႈ။ တႃႇတေႃးသ ၸႂ်ႈႁႃႉ၊ မၼ်းမီးၸႂ်ၶႂ်ႈတွပ်ႇတႅၼ်းတႃႇသေႇ ၸႂ်ႈႁႃႉ။ ပေႃးဝႃႈတူၺ်းတေႇဝတၢတ်ႈ ၶိုၼ်းမႃးတွပ်ႇတႅၼ်း တွပ်ႇတႅၼ်း ၶိုၼ်းမႃးပဵၼ်ၸဝ်ႈဝႃႈ ၶိုၼ်းမႃးၵေႃႈ ၶိုၼ်းဢဝီႇၸီႇဝႆႉၵေႃႈ ယွၼ်ႉပိူဝ်ႈ ယွၼ်ႉပိူဝ်ႈၸႂ်တေႃးသ ယွၼ်ႉပိူဝ်ႈတေႃးသၼႆႉ မၼ်းတေၸၢင်ႈ ၵႂႃႇတူၵ်းၵႃႈၼႆႉ တႄႉၵေႃႈ ႁဝ်းလူဝ်ႇပွင်ႇၸႂ်ဝႃႈ ယႃႇပေမီးၸႂ်တေႃးသၼေႃႈ။ ၵေႃႈလႆႈ ၸႂ်ဢိတ်ႉသႃႇၼေႃႈ၊ ၸႂ်ဢိတ်ႉသႃႇ ၸႂ်ၶီႈၵေႉမၼ်းၼႃႇ၊ ၸႂ်ၶီႈၵေႉၼႆႉ ပေႃးဝႃႈမၼ်းမီးသေႁဝ်း ႁၢင်ႈလီသေႁဝ်း ၵျႃႉသေႁဝ်း တွၼ်းသေႁဝ်းၼႆ ၸႂ်ၼႆႉ ၸႂ်မၼ်းမီးသေႁဝ်းၼႆႉ ႁဝ်းၶႂ်ႈၶၢမ်ႇမၼ်းၸႂ်ႈ ၼၼ်ႉပေႃးၶႂ်ႈၶၢမ်ႇမၼ်းပဵၼ်ယၢင်ႇလႃႇ။ ၸႂ်ဢိတ်ႉသႃႇ ၸႂ်ၶီႈၵေႉ ၸႂ်ၶီႈၵေႉၼႆႉ ႁဝ်းမီးဢိူဝ်ႈ မီးဢိူဝ်ႈ ၼေႃႈ မီးဢိူဝ်ႈ ပိူၼ်ႈမၢၵ်ႈမီးလီႁဝ်း ပိူၼ်ႈၵျႃႉသေႁဝ်း တွၼ်းသေႁဝ်းၼႆႉ ႁဝ်းၶႂ်ႈငိၼ်း ႁဝ်းၶႂ်ႈႁူႉ ၶႂ်ႈႁၼ် ၸိူင်ႉၼၼ် ယႃႇလီပဵၼ် လီပဵၼ် လီပဵၼ် ပေႃးဝႃႈ ႁဝ်းၸႂ်ၶီႈၵေႉၶဝ်သေလႄႈ ႁဝ်းလႆႈၵုသူဝ်ႇလႄႈ ၶႅၼ်းၼိုင်ႈ ပေႃးႁဝ်းဢဝ်ၸႂ်ၶီႈၵေႉပိူၼ်ႈၼႆ ၸွင်ႇႁဝ်းတေလႆႈၵုသူဝ်ႇဢႃႈ။ ၸႂ်ၶီႈၵေႉ ၸႂ်ဢိတ်ႉသႃႇၼႆႉ ပဵၼ်ဢၵုသူဝ်ႇဢႃႈ ၵုသူဝ်ႇဢႃႈ။ ဢၵုသူဝ်ႇ ဢၵုသူဝ်ႇ ဢၵုသူဝ်ႇၼႆႉ လီဢႃႈ လီဢႃႈ။ ပေႃးလီၼႆ ၸွင်ႇႁဝ်းတေလႆႈမီးဢိူဝ်ႈ လႆႈမီး ၼေႃႈ။ ပေႃးဝႃႈ ပိူၼ်ႈမီးသေႁဝ်း သႃႇထု လႆႈၵုသူဝ်ႇ ၸူမ်းၸွမ်း၊ ပိူၼ်ႈမီးသေႁဝ်း လႆႈၼႆ ၸူမ်းၸွမ်း ၼေႃႈ။ ပိူၼ်ႈႁၢင်ႈလီသေႁဝ်း လႆႈၸူမ်းၸွမ်း၊ ပိူၼ်ႈၵႃႉၵႃႉၶၢႆၶၢႆ ၵႃႉဢွၵ်ႇၶၢႆမၼ်းလိူင် ၸူမ်းၸွမ်း။ ဢၼ်ၼႆႉဢႃႈ ၼႂ်းႁဝ်းၼႆႉ မၼ်းၵႆႉၼမ်ၼႃႇ ၸႂ်ၶီႈၵေႉၵၼ်ၼႃႇ၊ ဢမ်ႇၼႃႇလူဝ်ႇၵၼ် ၶီႈၵေႉၵၼ်၊ ပိူၼ်ႈမီးသေႁဝ်း ၵျႃႉသေႁဝ်း တွၼ်းသေႁဝ်း ၼၼ်ႉ ၸႂ်ႁဝ်းၵျေႃႇ၊ ဢၼ်ၸႂ်ၵျေႃႇၼၼ်ႉၼႆႉ ယူႇၼိုင်ႈယူႇၼိုင်ႈၵျေႃႇ ၼိုင်ႈဝူၼ်ႉၼိုင်ႈၵျေႃႇ။ ပႃႇၵေႃႈ ၽၢၼ်ႇမႃးၵႂႃႇၸွမ်းၼၼ်ႉၼႃႇ၊ ပေႃးဝႃႈလၢတ်ႈၵေႃႈ လၢတ်ႈလွင်ႈ လၢတ်ႈလွင်ႈထိုင်ၼၼ်ႉၼႃႇ၊ ဢၼ်ၼႆႉဢႃႈ တေဢွၼ်ႁဝ်းၵႂႃႇငၢႆႈၼေႃႈ။ တႄႇဝႃႈ ပေႃးဝႃႈပိူၼ်ႈမီးသေ ၵျႃႉသေ ႁဝ်းလႆႈၸူမ်းၸွမ်းၼၼ်ႉ ပဵၼ်ၸႂ် ပဵၼ်မုတိတႃႇ ၸႂ်ၵေႃႈ ၸႂ်မုတိတႃႇ ၸႂ်မုတိတႃႇၼႆႉ ၸူမ်းၸွမ်းမၼ်း ပိူၼ်ႈၸူမ်းၸွမ်း ပေႃးႁဝ်းၸူမ်းၸွမ်းလႆႈပဵၼ်မုတိတႃႇ မုတိတႃႇၼႆႉပဵၼ်ၵုသူဝ်ႇ ၶဝ်ႈၸႂ်ဢိူဝ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းမီးၸႂ်ၸူမ်းၸွမ်းပိူၼ်ႈ ပိူၼ်ႈလႆႈပဵၼ်လႆႈၵတ်းလႆႈယဵၼ် ပိူၼ်ႈၵျႃႉသေ ၶႅၼ်ႇႁႅင်းလႄႈ ႁဝ်းၸူမ်းၸွမ်းလႄႈ ႁဝ်းလႆႈၵုသူဝ်ႇ ဢဝ်ပဵၼ်ၵုသူဝ်ႇ။ ပေႃးဝႃႈႁဝ်းဢွၵ်ႇၸႂ်ၶီႈၵေႉလႄႈ ဢဝ်ၵုသူဝ်ႇၵေႃႈဢမ်ႇလႆႈ သမ်ႉၵႂႃႇလႆႈဢၵုသူဝ်ႇႁေ သမ်ႉတေၸႂ်ႁဝ်းၵႂႃႇလႆႈ ၸႂ်ထီႇၸႂ်ၼဵဝ် ၸႂ်ထီႇၸႂ်ၼဵဝ်ၼႆႉၵေႃႈ ပေႃးဝႃႈႁဝ်းပိူၼ်ႈလႄႈၶႂ်ႈၵိၼ် ပေႃးႁဝ်းၸဝ်ႈၵဝ်ႇ သမ်ႉၶႂ်ႈပၼ် ၼေႃႈ ဢမ်ႇၶႂ်ႈပၼ် ဢမ်ႇၶႂ်ႈယိုၼ်ႈ ဢမ်ႇၶႂ်ႈမႅင်ႇ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈလၢတ်ႈၼႄ လွင်ႈတႃႇတေၶိုၼ်ႈယႂ်ႇမႂ်ႇသုင် ၶႂ်ႈလၢတ်ႈၼႄ တီႈဢၼ်တီႈၵျွင်း တီႈမီးပၢင်တြႃး ၼႆ ပေႃးဝႃႈႁဝ်းလၢတ်ႈၼႄမၼ်း ၵူဝ်မၼ်းမႃးၼင်ႈတြႃးၸဝ်ႈႁဝ်း ဢမ်ႇႁတ်းလၢတ်ႈ ဢၼ်ၼၼ်ႉၵေႃႈ ပဵၼ်ၸႂ် ၸႂ်ထီႇ ၶဝ်ႈၸႂ် ၸႂ်ထီႇၼႆႉၵေႃႈ မၼ်းၼမ်တႄႉ တႄႇဝႃႈၼေႃႈ ၸႂ်ထီႇၼဵဝ်ၼႆႉ ထီႇ မၼ်းမီးဝႆႉႁႃႈပိူင်ၼၼ်ႉၼႃႇ ထီႇၸိူဝ်ႉၶိူဝ်း ထီႇတီႈယူႇတီႈသဝ်း ၸိူဝ်းၼႆႉၵေႃႈ မၼ်းမီး ၵွပ်ႈပိူဝ်ႈၼၼ်လႄႈ ၸႂ်ထီႇၼဵဝ်ၼႆႉၵေႃႈ တေၸၢင်ႈဢဝ်ၵူၼ်းႁဝ်းၵႂႃႇ ငရၢႆးၼၼ်ႉလႄႈ ၵမ်းလိုၼ်းမႃး ၸႂ်ၼႅင် ၸႂ်ႁႃႉ ၸႂ်ၼႅင်ၵုၵ်ႉၵုသ ၸႂ်ၼႅင်ၵုၵ်ႉၵုသ ၸႂ်ၼႅင်ၼႆႉ မၼ်းၵေႃႈ ပိူဝ်ႈႁဝ်းလႆႈၼႅင်လႆႈၼႆႉ ဢၼ်ပူၼ်ႉမႃး ဢၼ်ႁဝ်းႁဵတ်းပူၼ်ႉမႃး လွင်ႈၵၢၼ်လီၵေႃႈမီး ၵၢၼ်ဢၼ်ဢမ်ႇလီၵေႃႈမီး ၶဝ်ႈၸႂ် သင်ၸိူဝ်ႉဝႃႈ ႁဝ်းၵႂႃႇပူၼ်ႉၺႃး ၵၢၼ်ဢၼ်ဢမ်ႇလီ ၵၢၼ်ဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းၽိတ်း ၼႂ်းသိၼ်ၼႂ်းထမ်းၵေႃႈလီ ၵၢၼ်တၢင်ႇဢၼ်တၢင်ႇလွင်ႈၵေႃႈလီ ႁဝ်းၵႂႃႇဝူၼ်ႉၺႃး ဝူၼ်ႉၺႃး ဝူၼ်ႉၺႃး တိၵ်းတိၵ်းၼႆ ႁဝ်းၵႂႃႇဝူၼ်ႉၺႃး လွင်ႈၵၢၼ်ဢၼ်ဢမ်ႇလီ ဢၼ်ႁဝ်းႁဵတ်းမီးမႅၼ်ႈၼၼ်ႉၼႆ ၼၼ်ႉၵေႃႈ မၼ်းပဵၼ်ႁဝ်းဝႃႈ ၸႂ်ၵုၵ်ႉၵုသ ၸႂ်ၼႅင် ၸႂ်ႁႃႉၵေႃႈ ၸႂ်ၼႅင်။ ပေႃးႁဝ်းဝူၼ်ႉၺႃးၼႆ ဝူၼ်ႉၺႃး ဝူၼ်ႉထႅင်ႈ ဝူၼ်ႉထႅင်ႈ ဝူၼ်ႉထႅင်ႈၼႆ မၼ်းတေၼမ်မႃး မၼ်းၼႆႉၵေႃႈ ၼမ်မႃးတိၵ်းတိၵ်း။ ၸႂ်ဢၼ်ၼၼ်ႉ ဢၵုသူဝ်ႇ ဢၼ်ႁဝ်းၵႂႃႇႁဵတ်းမႅၼ်ႈၺၢၼ်ႇသေ ဢၼ်သေဢၼ်ၼၼ်ႉၼႆ ႁဝ်းၵႂႃႇဝူၼ်ႉၼႆ ပေႃးၵႂႃႇဝူၼ်ႉၼႆၵေႃႈ သမ်ႉယူႇၵႂႃႇဝူၼ်ႉၺႃး ယူႇၵႂႃႇဝူၼ်ႉၺႃးၼႆ တႄႇဝႃႈ ထၢင်ႇဝႃႈ မၼ်းတေယွမ်းၵႂႃႇ မၼ်းတေၼမ်မႃးတိၵ်းတိၵ်း ၼမ် ၼမ်မႃး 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 ပေႃးၼမ်မႃးၼႆၵေႃႈ ပေႃးဢၼ်ဢၵုသူဝ်ႇၼမ်မႃးၼႆၵေႃႈ ၵုသူဝ်ႇၶဝ်ႁၢႆၵႂႃႇယဝ်ႉ ၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၸမ်တေတၢႆၼၼ်ႉ ပေႃးဝႃႈဢွၵ်ႇၸႂ်ၼႅင်မႃးၼမ်ၼမ်ၵေႃႈ ၵႂႃႇယဝ်ႉ ၵႂႃႇသွႆးသွႆး ၵူၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႆႉ ပေႃးတေဢမ်ႇလႆႈၼႅင်ၼၼ်ႉ ယေႃးၵီႇၶဝ် လႆႈယင်း မႃးႁဵတ်းၵၢၼ်တြႃး ၶဝ်ႈၸႂ် ပၢင်တြႃး ပၢင်တြႃးၵေႃႈ ႁဝ်းလႆႈမိူဝ်းၶဝ်ႈပၢင်တြႃးၸွမ်းပိူၼ်ႈယဝ်ႉဢေႈ၊ မိူဝ်းၼင်ႈတြႃးၸွမ်းပိူၼ်ႈယဝ်ႉဢေႈ၊ ႁဝ်းလႆႈၼႄတၢင်းၸွမ်းပိူၼ်ႈယဝ်ႉဢေႈၼႆ ၸွင်ႇလႆႈထႅင်ႈဢေႃႈႁိုဝ်။ ၸိူဝ်းဢၼ်ဢမ်ႇလႆႈမႃးၵၼ် ပၢင်တြႃးၼၼ်ႉ ၶဝ်လႆႈထႅင်ႈႁိုဝ်။ ထႅင်ႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတေလႆႈထႅင်ႈၼၼ်ႉ ႁဝ်းလူဝ်ႇလႆႈဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇ တီႈၼႆႈ ပေႃးႁဵတ်းၵၢၼ်လီၵုသူဝ်ႇၼႆ ႁႂ်ႈမၼ်းတူဝ်ႈတတ်းဢဝ်တႃႇသေႇ တေတၼ်းၵဵပ်းတၼ်းၵမ်း တၼ်းၵႂႃႇတၼ်းပႆ ႁူႉၸႂ်ဝႃႈ ႁႂ်ႈလႆႈပဵၼ် ၸႂ်သတိတႃႇသေႇၼေႃႈ။ ၵွပ်ႈပိူဝ်ႈၼၼ် ၼၼ်ႉၵေႃႈ မၼ်းၼၢင်းဢွၵ်ႇၸႂ်ႁင်လႄႈ မၼ်းၼၢင်းဢွၵ်ႇၸႂ်ၶီႈၵေႉ ၸွင်ႇၸႂ်ႈႁိုဝ်။ ပေႃးဢွၵ်ႇၸႂ်ၶီႈၵေႉယဝ်ႉၼႆ ပေႃးမၼ်းဢွၵ်ႇၸႂ်ၶီႈၵေႉ ဢွၵ်ႇၸႂ်တေႃးသမႃးၼႃႇ ဢႃႇလႃႇၼႆ ၵူဝ်ၽူဝ်မၼ်းလႄႈ ၼၢင်းမေးၼၢင်းဢဝ်တြႃး ၶိုၼ်းမႅၼ်ႈၵၼ်လႄႈ မၼ်းၼၢင်းၵေႃႈ ၸႂ်လမ်ၼႃႇယဝ်ႉ တတ်းသတိ တတ်းဝူၼ်ႉႁင်းယဝ်ႉ မၼ်းၼၢင်းၵေႃႈ ၸင်ႇဢဝ် တၵ်းဢဝ်ၼမ်ႉမၼ်း လိူတ်ႇလိူတ်ႇၼၼ်ႉ ယဝ်ႉၵေႃႈ ၼမ်ႉမၼ်းထေႃးပၼ်ႇ လိူတ်ႇလိူတ်ႇၼၼ်ႉ ဢဝ်မႃးထွၵ်ႇသႂ်ႇၼိူဝ်ႁူဝ်ၼၢင်းဢုတ်ႉတရႃႇ ၼေႃႈ။ ၼၢင်းဢုတ်ႉတရႃႇၵေႃႈဝႃႈ ၵၢင်ႁၢဝ်ၼႆႉၵႅပ်ႈၼႃႇ၊ လိၼ်မိူင်းၼႆႉၵႅပ်ႈၼႃႇ၊ ပၢင်ႇလၢႆႇၼႆႉၵႅပ်ႈၼႃႇ၊ ဢၼ်ယႂ်ႇလိူဝ်သေ ဢၼ်ယႂ်ႇလိူဝ်သေ ၵႂၢင်ႈလိူဝ်သေ ၵၢင်ႁၢဝ် ၵႂၢင်ႈလိူဝ်သေ လိၼ်မိူင်း ၵႂၢင်ႈလိူဝ်သေ ပၢင်ႇလၢႆႇၼႆႉ ပဵၼ်ၵျေးၸူးၼၢင်းသီႇရိမႃႇၼႆၶႃႈဢေႃႈ။ ၼေႃႈ ဢၼ်ယႂ်ႇၵႂၢင်ႈလိူဝ်သေ ၵၢင်ႁၢဝ်ၼၼ်ႉ မၼ်းပဵၼ်ၼၢင်းၵျေးၸူးၼၢင်းသီႇရိမႃႇၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼၢင်းသီႇရိမႃႇၼႆႉလႄႈ ၶႃႈတေလႆႈႁဵတ်းၵၢၼ်လီၵုသူဝ်ႇ ၶၢဝ်းတၢင်း 14 ဝၼ်းၼၼ်ႉၶႃႈယဝ်ႉ။ ပေႃးပဵၼ်ႁဝ်းလႆႈ ၵေႃႈယိူၼ်ႉလႆႈဢႃႈ ယိူၼ်ႉလႆႈ ၼေႃႈ။ မၼ်းၼၢင်းလႆႈၵေႃႈ ယွၼ်ႉ ထိုင်ၸိူဝ်ႉဝႃႈ ၶႃႈဢွၵ်ႇၸႂ်လမ် ၶႃႈဢွၵ်ႇၸႂ်လမ် ၶိုၼ်းတွပ်ႇတႅၼ်းမၼ်းၶိုၼ်းမႃးလႄႈၸိုင် ႁႂ်ႈၼမ်ႉမၼ်းလိူတ်ႇလိူတ်ႇၼၼ်ႉ ႁႂ်ႈမၼ်းလိူတ်ႇသေၶႃႈ။ သင်ၸိူဝ်ႉဝႃႈ ၶႃႈဢွၵ်ႇၸႂ်လမ်ႁေ ၶႃႈမီးမဵတ်ႉတႃႇတေႃႇမၼ်းတႄႉတႄႉဝႃႈဝႃႈ ႁူႉၵုင်ႇၵျေးၸူးမၼ်းၼၢင်းတႄႉတႄႉဝႃႈဝႃႈလႄႈၸိုင် ၼမ်ႉမၼ်းၼၼ်ႉ ႁႂ်ႈမၼ်းၵတ်းသေၶႃႈ။ မိူဝ်ႈၼၼ်ႉ ထိုင်သဵတ်ႈၸႃႇၼၼ်ႉၵေႃႈ ၼမ်ႉမၼ်းလိူတ်ႇလိူတ်ႇၼၼ်ႉ ထွၵ်ႇသႂ်ႇၼိူဝ်ႁူဝ်မၼ်းၼၼ်ႉၵေႃႈ ယဵၼ်ပဵၼ်ၼမ်ႉၵတ်းၵႂႃႇ ဢမ်ႇလိူဝ်လႃႈ ၼေႃႈ။ ၵေႃႈလႄႈ ၼၢင်းသီႇရိမႃႇၵေႃႈ ဢေႃႈ ၵေႃႈထွၵ်ႇ ၼမ်ႉမၼ်းထွၵ်ႇသႂ်ႇၵွၼ်ႇ မၼ်းၼၼ်ႉ ႁႂ်ႈမၼ်းလိူတ်ႇလႄႈ ၵေႃႈလႄႈ ၵေႃႈထွၵ်ႇထႅင်ႈ မၼ်းၵေႃႈတၵ်းမႃးထႅင်ႈၼႃႇ တၵ်းမႃးထႅင်ႈဝႃႈ မႃးထွၵ်ႇ မိူဝ်ႈလဵဝ်ထွၵ်ႇၼၼ်ႉၼႆႉ ၶႃႈၸၢင်ႈဝႃႈ လုၵ်ႈၸၢင်ႈ လုၵ်ႈၸႂ်ႉလုၵ်ႈသွႆၸိူဝ်းၼၼ်ႉ မႃးႁၼ်ၼႃႇ လုၵ်ႈလဵၵ်ႉၼၼ်ႉၵေႃႈ မႃးႁၼ် ဢလူဝ်း ၼၢင်းသီႇရိမႃႇ မီးမႃးမိူဝ်ႈပုၼ်ႉၼႆႉၼႃႇ မႃးႁဵတ်းပဵၼ် မႃးႁဵတ်း ဢဝ်ၼမ်ႉမၼ်းလိူတ်ႇ လိူတ်ႇ လိူတ်ႇ ထွၵ်ႇသႂ်ႇမႄႈလဵင်ႉႁဝ်းၼႆႉ မၼ်းလႆႈလူး ၸိူင်ႉၼၼ်ၼႆႉ ၶဝ်ထုပ်ႉမၼ်းႁေ မၼ်းပေႃႉမၼ်းလူးၼႆႉ ၶဝ်ႁဵတ်းတီႈၼၢင်းသီႇရိမႃႇ ၵေႃႈလႄႈ ၼၢင်းဢုတ်ႉတရႃႇ ထၢမ်ဝႃႈ ယႃႇပေႁဵတ်းတီႈမၼ်း ယႃႇပေႁဵတ်းတီႈမၼ်း ဝႃႈၽၢင်မၼ်းမၼ်းလႄႈ ယွၼ်ႉပိူဝ်ႈမၼ်းၼၢင်းလႄႈ ၵေႃႈၸင်ႇတေလႆႈႁဵတ်းၵၢၼ်လီၵုသူဝ်ႇ ပေႃးဢမ်ႇမီးမၼ်းၼၢင်းလႄႈ ၵေႃႈဢမ်ႇလႆႈႁဵတ်းၵၢၼ်ၵုသူဝ်ႇၵူၺ်းဢေႃႈ ၼေႃႈ။ ၶဝ်ၸဝ်ႈၵေႃႈ ၸုမ်းၼႆႉ ဢေႃႈ ၼၢင်းသီႇရိမႃႇဝႃႈ တေႃႇၵဝ်ၼမ်ႉလိူတ်ႇလိူတ်ႇ ထွၵ်ႇသႂ်ႇၶူဝ်းမၼ်းၵေႃႈ မၼ်းၽိတ်းၸႂ်တေႃႇၵဝ် ပိူၼ်ႈႁႅမ်ၵဝ်ၵေႃႈ သမ်ႉပႆႇမႃးၶႅၼ်မႃးသီးၸိူင်ႉၼႆၼႆႉ ဢေႃႈ ၵဝ်ၼႆႉ ၵဝ်ၽိတ်းၺႃး သူႇတေႃႇမျၢတ်ႈ သူႇတေႃႇၵွင်းယဝ်ႉ ၵဝ်ၽိတ်းၺႃးၵူၼ်းလဵင်ႉ ၵေႃႈလႄႈ ၵဝ်လႆႈပႆယွၼ်းတွင်းပၢၼ်ႇသေၵမ်းၶႃႈ။ ၼၢင်းသီႇရိမႃႇ မႃးယွၼ်းတွင်းပၢၼ်ႇ မၼ်းထၢမ်မၼ်းၼၢင်းၸင်ႇဝႃႈ ၼၢင်းသီႇရိမႃႇဢိူၺ်း ၵဝ်ၼႆႉ ဢူႈသမ်ႇသရႃႇၵေႃႈ ၵဝ်မီးဢိူဝ်ႈ၊ ဢူႈဢၼ်တႅပ်းတတ်းပႅတ်ႈသမ်ႇသရႃႇၵေႃႈ ၵဝ်မီးဢိူဝ်ႈ။ ပေႃးဝႃႈ ဢူႈၵဝ်သွင်ၵေႃႉၼႆႉ ဝၢင်းၶႂၢင်းၵၼ်ၵွၼ်ႇ ၶဝ်ၸင်ႇဝၢင်းၶႂၢင်းၵၼ်မႃးလႆႈ။ ဢူႈသမ်ႇသရႃႇမၼ်းၼႆႉ ပဵၼ်သထေးပုၼ်ႇၼၢၼ်း၊ ဢူႈဢၼ်တႅပ်းတတ်းသမ်ႇသရႃႇၼၼ်ႉ ပဵၼ်ၽြႃးပဵၼ်ၸဝ်ႈ။ ပေႃးၼႆ မိူဝ်ႈၽုၵ်ႈၼႆႉ ဢူႈၵဝ်တေယွၵ်ႇ တေမႃးတီႈႁိူၼ်းႁဝ်းယူႇ တီႈႁိူၼ်းႁဝ်းၼႆႉယူႇ။ ပေႃးဢူႈၵဝ် ဝၢင်းၶႂၢင်းပၼ်မႂ်းၼႆၵေႃႈ ၵဝ်ၵေႃႈတေဝၢင်းၶႂၢင်းပၼ်မႂ်းၼႆ။ မိူဝ်ႈၽုၵ်ႈမႃး ၽြႃးပဵၼ်ၸဝ်ႈၶဝ် ယွၵ်ႇၶိုၼ်ႈမႃးတီႈၼႂ်းႁိူၼ်းၼႃႇ မႃးၽႅဝ်ၼႂ်းႁိူၼ်းယဝ်ႉၼႆၵေႃႈ ၼၢင်းသီႇရိမႃႇၵေႃႈ ၶုပ်းဝႆႈၽြႃးပဵၼ်ၸဝ်ႈႁေ ၽြႃးပဵၼ်ၸဝ်ႈတီႈၶႃႈ ၶႃႈၼၢင်းၼႆႉ လႆႈၽိတ်းမႄႈၼၢင်းဢုတ်ႉတရႃႇ တီႈၶႃႈယဝ်ႉ။ မိူဝ်ႈဝႃး ၶႃႈဢဝ်ၼမ်ႉလိူတ်ႇ လႆႈပိူဝ်ႈမီးၸႂ်ၶီႈၵေႉ ႁႄႉတၢႆလႄႈ ၶႃႈဢဝ်ၼမ်ႉမၼ်းလိူတ်ႇလိူတ်ႇ ထွၵ်ႇသႂ်ႇႁူမၼ်းၼၢင်းၵေႃႈ မၼ်းၼၢင်းၽိတ်းၸႂ်ၶႃႈ။ ၵမ်းၼႆႉ ပိူၼ်ႈမႃးႁဵတ်းတီႈၶႃႈၵေႃႈ မၼ်းၼၢင်းဢဝ်ပႆၶႅၼ်ပႆသီး ပႆမႃးႁႄႉၵၼ်ၵွၼ်ႇ ၵွပ်ႈပိူဝ်ႈၼၼ်လႄႈ ၶႃႈၼႆႉၽိတ်းမႄႈမၼ်းၼၢင်းၶႃႈယဝ်ႉ။ ၶႃႈယွၼ်းတွင်းပၢၼ်ႇမၼ်းၼၢင်းသမ်ႉဝႃႈ ႁႂ်ႈယွၼ်းတွင်းပၢၼ်ႇ ဢူႈမၼ်းၸဝ်ႈၼႆၶႃႈ ဢူႈမၼ်းၼၢင်းၼႆၶႃႈဝႃႈ ၵွပ်ႈပိူဝ်ႈၶႃႈယွၼ်းတွင်းပၢၼ်ႇသေၶႃႈၼႆ ၽြႃးပဵၼ်ၸဝ်ႈၸင်ႇႁေႃးတြႃးပၼ် ႁေႃးတြႃးပၼ်ဝႃႈ ပေႃးၵေႃႉဢၼ်ၸႂ်လမ်တေႃႇႁဝ်းၼၼ်ႉ ႁဝ်းတေလႆႈ ပေႃးႁဝ်းဢဝ်မဵတ်ႉတႃႇတွပ်ႇတႅၼ်းၶိုၼ်းမိူဝ်ႈလႂ်ၸိုင် ႁဝ်းဢွင်ႇပေႉမႃးလႄႈ ဝႃႈၼေႃႈ။ ၵူၼ်းၵေႃႉဢၼ်ၸႂ်လမ်တေႃႇႁဝ်းၼၼ်ႉ ႁဝ်းတေဢဝ်ၶွင်ပေႉမၼ်းၵေႃႈ ဢဝ်မဵတ်ႉတႃႇႁႂ်ႈတူပ်း ဢဝ်ၶိုၼ်းမႃး ဢဝ်မဵတ်ႉတႃႇႁႂ်ႈတူပ်းတႅၼ်းမၼ်းၶိုၼ်းမႃးၸိုင် ဢဝ်ပေႉမၼ်းဢေႃႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉၶေႃႈၼိုင်ႈ။ မိူၼ်ၼင်ႇၼၼ်ၵေႃႈ ၼၢင်းသီႇရိမႃႇ ဢဝ်တင်းတေႃးသႁေ တေႃးသႁေၵေႃႈ ဢဵတ်းသႂ်ႇတီႈၼၢင်းဢုတ်ႉတရႃႇသေတႃႉၵေႃႈ ၼၢင်းဢုတ်ႉတရႃႇ ၶိုၼ်းတွပ်ႇတႅၼ်းမၼ်း ၶိုၼ်းဢဝ်မဵတ်ႉတႃႇတွပ်ႇတႅၼ်းမၼ်းၼၼ်ႉလႄႈ ၼၢင်းဢုတ်ႉတရႃႇ ပေႉၵႂႃႇၼၼ်ႉ ၵွပ်ႈပိူဝ်ႈၼၼ် သူၵေႃႈ ၵေႃႈ တီႈၼႂ်းႁေႃၼႂ်းႁိူၼ်းႁဝ်း တီႈၼႂ်းပွၵ်ႉၼႂ်းဝၢၼ်ႇ ၼႂ်းသူၼ်ႁဝ်း ၸင်ႇၸႂ်ႈဝႃႈ ပိူၼ်ႈပေႃႉပိူၼ်ႈၼႃႇ ပိူၼ်ႈပေႃႉႁဝ်း ပိူၼ်ႈလႃႇႁဝ်း ပိူၼ်ႈႁိူၼ်းႁဝ်း ပိူၼ်ႈဝႃႈဢမ်ႇလီႁဝ်းၼႃႇ ပိူၼ်ႈၼၼ်ႉၼႃႇ ပိူၼ်ႈၸင်ႇ ႁဝ်းၶိုၼ်းဢဝ်ၵႂၢမ်းလီသဵင်ဝၢၼ် လၢတ်ႈတေႃႇမၼ်း ၶိုၼ်းဢဝ်မဵတ်ႉတႃႇသူင်ႇပၼ်မၼ်း ပိူၼ်ႈၸင်ႇ ႁဝ်းပေႉမၼ်းလႆႈယူႇ ဝႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ တေႃးသ တေႃႇတေႃးသ ၼႆၸိုင် ၸွင်ႇတေၸၢင်ႈယဝ်ႉႁိုဝ်။ ၸၢင်ႈယဝ်ႉ။ ၽူဝ်မေးၵၼ်ၶိုၼ်းၼႃႇၼႃႇ။ ပေႃးဝႃႈ ၽူဝ်ၸႂ်လမ်မႃး မေးၶျေႃႉပၼ် ၽူဝ်မေးၸႂ်လမ်မႃး ၽူဝ်ၶျေႃႉပၼ်ၼႆၵေႃႈ မၼ်းၵေႃႈ ယူႇၸွမ်းၵၼ်ၵႂႃႇ တေႃႇပေႃးတၢႆပႅတ်ႈၵၼ်ၼႃႇ။ လႄႈၸိူင်ႉၼၼ်လႄႈ ပေႃးဝႃႈ ၽူဝ်ဢဝ်ၵၼ် ဝႃႈမေးဢဝ်ၵၼ်ပတ်ႉမၼ်းလႄႈ ၸိုင် ၽူဝ်ၸဝ်ႈဢဝ်လူတ်ႉတူၵ်းလႄႈၸိုင် ၸွင်ႇတေၸၢင်ႈယဝ်ႉလႆႈႁိုဝ်။ ၸၢင်ႈယဝ်ႉလႆႈ။ တႄႇဝႃႈ တေႃးသ တေႃႇတေႃးသ မၼ်းၸၢင်ႈယဝ်ႉလႆႈၵေႃႈ ပေႃးဝႃႈ တေႃႇတေႃးသ တေႃႇႁဝ်း ယွမ်းၵႂႃႇပိူၼ်ႈ မိူဝ်ႈလႂ်ၸိုင်ၵေႃႈ မၼ်းတေၸၢင်ႈပီႈၵၼ်ၵႂႃႇ။ ၵူၼ်းၵေႃႉဢၼ်ဢမ်ႇလီၼၼ်ႉၼႆႉ ႁဝ်းလူဝ်ႇလႆႈႁဵတ်းပဵၼ်ၵူၼ်းလီ ႁဵတ်းတႄႉမၼ်း ၼႂ်းၽြႃးၸဝ်ႈႁေႃးဝႆႉ။ မၢႆသၢမ်မႃး ၵူၼ်းၵေႃႉဢၼ်ၶီႇၼဵဝ်ၼၼ်ႉ ပေႃးႁဝ်းယိုၼ်ႈၼႅင်ႇပၼ်မၼ်း မိူဝ်ႈလႂ်ၸိုင် ႁဝ်းပေႉမၼ်းဢေႃႈ။ ၵူၼ်းၵေႃႉဢၼ်ၶီႇၼဵဝ်ၼၼ်ႉ ႁဝ်းတေႁၢင်ႈပေႉၵေႃႈ ဢဝ်လွင်ႈယိုၼ်ႈၼႅင်ႇပၼ်မၼ်း။ ၵူၼ်းၵေႃႉဢၼ်ၶီႇၼဵဝ်ၼၼ်ႉ ဢမ်ႇၶႂ်ႈယိုၼ်ႈ ဢမ်ႇၶႂ်ႈၼႅင်ႇ ဢမ်ႇၶႂ်ႈလဵင်ႉ ၶႂ်ႈယူႇႁဝ်းၼၼ်ႉ ပေႃးႁဝ်းယိုၼ်ႈၼႅင်ႇလဵင်ႉလူမၼ်း မိူဝ်ႈလႂ်ၸိုင် ႁဝ်းပဵၼ်ၵူၼ်းပေႉမၼ်းယဝ်ႉၼႃႇ။ ၵူၼ်းၶီႇၼဵဝ်ၼၼ်ႉလႄႈ ႁဝ်းလူဝ်ႇလႆႈဢဝ်လွင်ႈယိုၼ်ႈၼႅင်ႇႁႂ်ႈပေႉမၼ်း။ ၵူၼ်းၵေႃႉဢၼ်လၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ၵူၼ်းပႅတ်ႉ ၵူၼ်းလႅၼ် ၵူၼ်းမႃး ၵူၼ်းပႃး ၵူၼ်းမီးၵတိသၸ်ႉၸႃႇၼၼ်ႉ ႁဝ်းဢဝ်တၢင်းၸိုဝ်ႈတၢင်းၸႂ်ႈ တၢင်းမၢၼ်ႇတၢင်းမႅၼ်ႈႁေ ၶိုၼ်းတွပ်ႇတႅၼ်းမၼ်း မိူဝ်ႈလႂ်ၸိုင်ၼႆႉ ႁဝ်းပေႉမၼ်းလႆႈဢေႃႈၼႆ။ ၽြႃးပဵၼ်ၸဝ်ႈႁေႃးတြႃး ၵႃႇထႃႇပုၵ်ႉၵူၼ်းၼၼ်ႉယဝ်ႉၵေႃႈ ၼၢင်းသီႇရိမႃႇၵေႃႈ လႆႈတြႃးၵႂႃႇၵေႃႈ ၼၢင်းသီႇရိမႃႇလႆႈၵေႃႈ လႆႈတြႃးၵႂႃႇ။ လႄႈတီႈၼၼ်ႈၼႆႉ ၼၢင်းသီႇရိမႃႇ မိူဝ်ႈၸဝ်ႈၸဝ်ႈမၼ်းလႆႈၽိတ်းမႅၼ်ႈဢရိယႃႇၵႂႃႇၸိူင်ႉၼႆ ယွၼ်ႉဢႃႇၶဝ် မိူဝ်ႈၸဝ်ႈၼင်ႈတြႃးၼၼ်ႉ ၶဝ်ဝႃႈၵႂၢမ်းပတိၺ်ႇၼႆႉ ၵႂၢမ်းပတိၺ်ႇၼႆႉ ႁဝ်းလႆႈၶိုၼ်းယွၼ်းတွင်းပၼ်ႇ ၸဝ်ႈႁဝ်းလႆႈၽိတ်းမႅၼ်ႈၼေႃႈ ဢရိယႃႇ သုပႅတ်ႈသုတေႃႇၵွင်းၶဝ် ၽြႃးတြႃးသင်ႇၶႃႇ ဢရိယႃႇ ပႅတ်ႈသုတေႃႇၵွင်းၶဝ် လႆႈၵေႃႈၵႄႈတေႃႇ မႃးၶႃႈၵေႃႈ မႃးၶႃႈသေၵမ်းၶႃႈၼႆ ႁဝ်းၵေႃႈ ပိူဝ်ႈၵႂၢမ်းပတိၵ်ႉထၢၼ်ႇ ႁဝ်းဝႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းလႆႈယွၼ်းတွင်းပၢၼ်ႇၸိူင်ႉၼၼ်ႁေၼႆ သမ်ႇသရႃႇ ဢၼဝတၵသမ်ႇသရႃႇ မႃးႁတ်းတေႃႇဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းလႆႈၽိတ်းမႅၼ်ႈသေၸဝ်ႈသေပႃး သေၵေႃႉသေၵူၼ်း မိူဝ်ႈလႂ်ၸိုင် သေၵေႃႈ ႁဝ်းယွၼ်းတွင်းပၢၼ်ႇၶိုၼ်း ပိူၼ်ႈၵေႃႈ ဢမ်ႇတွင်းပၢၼ်ႇပၼ်ႁဝ်းၶိုၼ်း မိူဝ်ႈလႂ်ၸိုင် ၼၼ်ႉၵေႃႈ ႁဝ်းၵေႃႈ ပဵၼ်ၼင်ႇတြႃးၼႃႇ တြႃးဢမ်ႇၶိုၼ်ႈလႆႈ တႄႉဝႃႈၼေႃႈ ႁဝ်းလႆႈယွၼ်းၶႂၢင်ႉ လႄႈတီႈ ဢၼ်သင်ၸိူဝ်ႉဝႃႈ ႁဝ်းလႆႈၽိတ်းမႅၼ်ႈၵႂႃႇၼႆ ယွၼ်းၶႂၢင်ႉ ႁဝ်းၼၢင်းသီႇရိမႃႇၵေႃႈ ယွၼ်းၶႂၢင်ႉၸိူင်ႉၼၼ် မုၼ်ၼၢင်းၵေႃႈ ၶိုၼ်းလႆႈတြႃးၵႂႃႇ ၽြႃးပဵၼ်ၸဝ်ႈၵေႃႈ ႁေႃးတြႃး သီႇၵေႃႈ သမ်ႉဝႃႈ ပေႃးမႃးတူၺ်းတီႈၼႆႈ ႁူဝ်ၶေႃႈတြႃးဝႃႈၵေႃႈ မီးယဝ်ႉ မီးထႅင်ႈ ပေႃးမႃးတူၺ်းၼႃႇ ၸၢႆးပုင်ႇၼႃႉၶဝ် မိူဝ်ႈၸဝ်ႈၸဝ်ႈၶဝ် ပဵၼ်ၵူၼ်းႁၢင်ႈ ၵူၼ်းၽၢၼ် ပေႃးၵႂႃႇႁူပ်ႉၺႃး ၸဝ်ႈသႃႇရိပုတ်ႉတရႃႇၶဝ် တေပဵၼ်ၵူၼ်းမီးသုၼ်ႇၼႃႇ မီးသုၼ်ႇႁူပ်ႉၺႃး တေလႆႈႁူပ်ႉၺႃးသင်ႇၶႃႇၸဝ်ႈလႄႈဝႃႈ သမၼႃႇၼၼ်ႉၸႃႉ တသၼႃႇ တေလႆႈႁူပ်ႉၺႃးသင်ႇၶႃႇၸဝ်ႈလႄႈၵေႃႈ ပဵၼ် ပေႃးဝႃႈမၼ်းမီးသုၼ်ႇဢၼ်ၼိုင်ႈ မီးသုၼ်ႇၼေႃႈ လႄႈၵေႃႈ ႁဝ်းမေႃႁဵတ်းမေႃႁႃ ပေႃးမေႃၵုသူဝ်ႇၼၼ်ႉ တေလႆႈၵုသူဝ်ႇၵေႃႈ လႆႈ ပေႃးႁူပ်ႉၺႃးသင်ႇၶႃႇၸဝ်ႈၶဝ် ၵိၼ်လႄႈၶဝ်ၼၼ်ႉၼေႃႈ ပေႃးမိူဝ်ႈၼၼ်ႉၵေႃႈ ပေႃးမႃးတူၺ်းထႅင်ႈဢၼ်ၼိုင်ႈၵေႃႈ ပေႃးလႆႈလူႇတၢၼ်း ၵႃႇလတႃႇၼၼႆႉ ၵုသူဝ်ႇမၼ်းၸႂ်ႈဢၼ်ၼိုင်ႈ လူႇတၢၼ်းၼႃႇၵေႃႈ ၵႃႇလတႃႇၼ ၵႃႇလတႃႇၼၼႆႉ မီးႁႃႈပိူင် မီးလၢႆပိူင်ၵေႃႈ ႁႃႈပိူင်။ ပေႃးမႃးတူၺ်းၸဝ်ႈၸၢႆးပုင်ႇၼႃႉ ၼႂ်းၼႃးၼႆႉၵေႃႈ မၼ်းဢမ်ႇႁူႉဝႃႈ ၵႃႇလတႃႇၼ ၵႃႇလတႃႇၼ မၢႆၼိုင်ႈ ၶႅၵ်ႇလႄႈသင် ၶႅၵ်ႇမုၼ်ၸဝ်ႈလႄႈသင် ၶႅၵ်ႇၵူၼ်းႁိူၼ်းလႄႈသင် ဢၼ်ႁွတ်ႈၽႅဝ်မႃးတီႈႁဝ်းၼၼ်ႉ ႁဝ်းလူဝ်ႇလႆႈမေႃႁပ်ႉတွၼ်ႈလဵင်ႉလူ ၼၼ်ႉၵေႃႈပဵၼ်ၵႃႇလတႃႇၼဢၼ်ၼိုင်ႈ။ ႁဝ်းၶႅၵ်ႇမုၼ်ၸဝ်ႈလႄႈၵေႃႈလႄႈသင် ၶႅၵ်ႇၵူၼ်းႁိူၼ်းလႄႈသင် ပေႃးဝႃႈႁွတ်ႈၽႅဝ်မႃးတီႈႁဝ်း ႁဝ်းမေႃလူႁၼ်လုမ်းလႃးတူၺ်းထိုင် မိူဝ်ႈလႂ်ၸိုင် လဵင်ႉလူမိူဝ်ႈလႂ်ၸိုင် ပဵၼ်ၵုသူဝ်ႇဢၼ်ၼိုင်ႈ ဝႃႈၼေႃႈ။ ယဝ်ႉ ယဝ်ႉၵေႃႈ ယၢမ်ႈမီးၶႅၵ်ႇဢၼ်လီႁိုဝ် ယၢမ်ႈမီးၶႅၵ်ႇ ပေႃးယၢမ်ႈမီးၶႅၵ်ႇ ၶႅၵ်ႇမုၼ်ၸဝ်ႈၵေႃႈလီ ၶႅၵ်ႇၵူၼ်းၵေႃႈလီ ပေႃးလႆႈလဵင်ႉလူလုမ်းလႃးတူၺ်းထိုင်ၵေႃႈ လႆႈၵေႃႈပဵၼ်ၵႃႇလတႃႇၼဢၼ်ၼိုင်ႈဝႃႈ။ ၵမ်းၼႆႉ ရႁၢၼ်းၵေႃႈလီ ၵူၼ်းႁိူၼ်းၵေႃႈလီ ရႁၢၼ်းသင်ႇၶၸဝ်ႈၵေႃႈ ဢွၵ်ႇတႃႈဢွၵ်ႇတၢင်းၼႆႉ မိူဝ်ႈယေႃးၵီႇၶဝ်ၵေႃႈ ဢွၵ်ႇတႃႈဢွၵ်ႇတၢင်း ၵႂႃႇႁူပ်ႉၵႂႃႇၺႃး ရႁၢၼ်းသင်ႇၶၸဝ်ႈၵေႃႈလႆႈ ၵေႃႈယၢမ်ႈမီးဢႃႈ။ မီးဢေႃႈ။ ပေႃးမီးၼႆၼႃႇ ၼႆၵေႃႈ ထိုင်ၶၢဝ်း သွမ်ႈလႂ်ၵေႃႈသွမ်ႈလႂ် သွမ်ႈဝၼ်းၵေႃႈသွမ်ႈဝၼ်းၼႆ ႁဝ်းႁဵတ်းၸဝ်ႈတႃႇၼ ၵၢပ်ႈသင်ႇၶၸဝ်ႈႁေ ၼႆၵေႃႈ ၸဝ်ႈတႃႇ ၸဝ်ႈရႁၢၼ်းၶဝ် ဢွၵ်ႇတႃႈဢွၵ်ႇတၢင်းၼၼ်ႉ ႁဝ်းလူႇတၢၼ်း ၵႃႈၼမ်ႉမၼ်းလူႉၼမ်ႉမၼ်းၵႃးၶဝ်ၸဝ်ႈၵေႃႈလီ လူႇတၢၼ်းၶဝ်ႈသွမ်းၽၵ်းသွမ်းၶဝ်ၸဝ်ႈၵေႃႈလီ ၼၼ်ႉၵေႃႈပဵၼ်ၵႃႇလတႃႇၼဢၼ်ၼိုင်ႈ ၼေႃႈ။ ၼၼ်ႉၵေႃႈပဵၼ်ၵႃႇလတႃႇၼဢၼ်ၼိုင်ႈ ၵႂႃႇသွင်။ ၵေႃႈလႆႈမႃး ၸဝ်ႈရႁၢၼ်းၶဝ်ၵေႃႈလႆႈသင် ပီႈၼွင်ႉႁဝ်းၵေႃႈလႆႈသင် ၶိုဝ်းဢမ်ႇယူႇလီၵိၼ်ဝၢၼ်ၼၼ်ႉ သင်ၸိူဝ်ႉဝႃႈ ႁဝ်းၵႂႃႇလူႁၼ်လုမ်းလႃးတူၺ်းထိုင် လႄႈ လူႇတၢၼ်းၵႃႈဢယုတယႃႇ ၵႃႈဢယုတယႃႇၶဝ်ၸဝ်ႈ ၼၼ်ႉၵေႃႈပဵၼ်ၵႃႇလတႃႇၼဢၼ်ၼိုင်ႈ ၼေႃႈ။ ၶႅၵ်ႇၼေႃႈ မၢႆၼိုင်ႈလႆႈပဵၼ်ၶႅၵ်ႇ မၢႆသွင်ႁႃပဵၼ် ဢွၵ်ႇၶၢဝ်းတၢင်း ၸဝ်ႈရႁၢၼ်းၶဝ်ဢွၵ်ႇၶၢဝ်းတၢင်း မၢႆသၢမ်ႁႃပဵၼ် ၸဝ်ႈရႁၢၼ်းဢမ်ႇယူႇလီသုၵ်းဝၢၼ် ၸင်ႇဝႃႈလႆႈလူႁၼ်လုမ်းလႃး လူႇတၢၼ်းဢယုတယႃႇ လႆႈပဵၼ်ၵႃႇလတႃႇၼဢၼ်ၼိုင်ႈ။ မၢႆသီႇမႃး ၵူၼ်းဢၼ် ထူပ်းတၢင်းယၢပ်ႇၽိုတ်ႇၼေႃႈ ထူပ်းတၢင်းယၢပ်ႇၽိုတ်ႇ ဢိုပ်းၶဝ်ႈဢိုပ်းယၢၵ်ႈ ဢိုပ်းၼမ်ႉ လႆႈၵိၼ်ထၢင်ႇတုၵ်ႉၶ ၶၢၼ်ၸႂ်ၼႃႇၼၼ်ႉ သင်ၸိူဝ်ႉဝႃႈ ႁဝ်းလႆႈၵႂႃႇယိုၼ်ႈၵႂႃႇမႅင်ႇၶဝ်ၼေႃႈ ၵႂႃႇယိုၼ်ႈၵႂႃႇမႅင်ႇၶဝ် ၸိူဝ်းၼၼ်ႉၼႆၵေႃႈ ပဵၼ်ၵႃႇလတႃႇၼဢၼ်ၼိုင်ႈၼေႃႈ။ တႄႇဝႃႈ ပေႃးလႆႈလူႇတၢၼ်း ၵႃႇလတႃႇၼ ပိူဝ်ႈၼႆၸိုင်ၼႆႉ မၼ်းပဵၼ်ၵုသူဝ်ႇႁႅင်းလႄႈ လႆႈၵုင်ႇၼႃႇလႄႈၼၼ်ႉ တၢင်းမီးမၼ်းၼၢင်းၵေႃႈ လႆႈလူႇတၢၼ်း ၵႃႇလတႃႇၼ ၸိူဝ်းၼၼ်ႉဢေႃႈ။ ပေႃးဝႃႈတူၺ်းတီႈၼႆႈၵေႃႈ ပေႃးဝႃႈ ႁဝ်းၵေႃႈၸၢင်ႈၵႂႃႇႁူပ်ႉၵႂႃႇၺႃးၼႆႉ ႁဝ်းမီးသုၼ်ႇၼႆႉ ႁဝ်းလႆႈလူႇလႆႈတၢၼ်းၵႂႃႇၼႆၵေႃႈ မၼ်းၵုသူဝ်ႇမၼ်းယႂ်ႇၼႃႇ ဢၼ်ၼိုင်ႈ ၵေႃႈလႆႈၵႂႃႇ ႁူပ်ႉၵႂႃႇၸႃႉၼေႃႈ သႃႇရိပုတ်ႉတရႃႇဢေႃႈ မီးသုၼ်ႇဢၼ်ၼိုင်ႈ သဵင်ႈၵႃႈ သမ်ႉလႆႈ ၼႂ်းႁႂ်ႈၼႂ်းၼႃးၶဝ်ၵေႃႈ ၽၼ်းထႆႇဢွၵ်ႇမႃးၼႆႉၵေႃႈ မီးဝႆႉပိူင်ၼိုင်ႈ။ လိူဝ်သေၼၼ်ႉၵေႃႈ ၸၢတ်ႈၵွၼ်ႇဝၼ်းလင်ၵေႃႈ မီးမႃးလႆႈပိူင်ၼိုင်ႈ ၼႆၸိုင်လႄႈၵေႃႈ ၶုတ်းၺႃး ပေႃးၶၢမ်ႇထိုင်ၼၼ်ႉၵေႃႈ ပဵၼ်မီးထႅင်ႈဢၼ်ၼိုင်ႈ။ လိူဝ်သေၼၼ်ႉလႄႈ ႁူပ်ႉၺႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးတြႃးဢေႃႈ သမ်ႉလႆႈပဵၼ်သေႃးတႃႇပၼ်ႇ ဢရိယႃႇပုၵ်ႉၵူဝ်ႇၵႂႃႇၼႆၵေႃႈ မီးလႄႈ ပုၵ်ႉၵလႃႇဢၼ်ၼိုင်ႈ တေႃႇမီးယဝ်ႉမီးထႅင်ႈ ၽူႈ မၼ်း ဢူဝ်ႈ ၶေႃႈတြႃးၶႃႈၼႆႉ ၸွမ်းၼင်ႇယေႃးၵီႇၶဝ်ၼႆႉၵေႃႈ လႆႈဝႃႈလႆႈမႃးပဵၼ်ၵူၼ်းမူၼ်းပဵၼ်ႁၢင်ႈၸၢတ်ႈၵွၼ်ႇ လႆႈပၢၼ်ၼႆႉ ႁဝ်းမီးသုၼ်ႇမီးလၢပ်ႈယဝ်ႉ လႆႈမႃးပဵၼ်ၵူၼ်းၵေႃႉၼိုင်ႈယဝ်ႉၼႆၵေႃႈ ၼၼ်ႉလႄႈ သမ်ႉဝႃႈတေသုမ်းၸၢတ်ႈသုမ်းပၢၼ်ႁဝ်းၼၼ်ႉ ႁဝ်းလႆႈမႃးပဵၼ်ၵူၼ်း လႆႈမႃးႁဵတ်းၵၢၼ်တြႃး ႁဝ်းပဵၼ်ပုတ်ႉထၽႃႇသႃႇ ယူႇယူႇသေၵမ်း ပိူၼ်ႈလႆႈမႃးႁဵတ်းၵၢၼ်ႁဵတ်းၵုသူဝ်ႇ တီႈၵၢၼ်တီႈၵျွင်းဢေႃႈ လႄႈၵေႃႈ ၸူဝ်ႈမႃးႁဵတ်းၵၢၼ်ႁဵတ်းၵုသူဝ်ႇ တီႈၵၢၼ်တီႈၵျွင်းၼႆႉၵေႃႈ ၵုသူဝ်ႇမၼ်းလႆႈယႂ်ႇၼၵ်းၼႃႇ ၼႆႉၶမပႃႇရမီႇ တႃႇၼပႃႇရမီႇ သီႇလပႃႇရမီႇ ပိၺ်ႇၺႃႇပႃႇရမီႇ ၵူႈၸိူဝ်ႉၵူႈလွင်ႈ လႆႈပႃးၵႂႃႇတင်းမူတ်းတင်းသဵင်ႈယဝ်ႉ။ တႄႇဝႃႈ တၵႃႇၶဝ်ၵေႃႈ ႁႂ်ႈမီးယဝ်ႉ မီးထႅင်ႈ ႁႂ်ႈလီယဝ်ႉ လီထႅင်ႈ ၵႄႈယဝ်ႉ ၵႄႈထႅင်ႈ ႁႂ်ႈမေႃၵုသူဝ်ႇယဝ်ႉ ၵုသူဝ်ႇထႅင်ႈသေၵမ်းၼႆ ၶႂ်ႈတေသူးၼင်ႇၼႆသေလႄႈ ၸိူင်ႉၼႆ ယေႃးၵီႇၶဝ်ၵေႃႈ တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်းလႄႈ ဢွၼ်ၵၼ်ဢဝ်တင်း တႃႇၼ သီႇလ ၽႃႇဝၼႃႇ ၸႂ်လီသတ်ႉထႃႇသေလႄႈ လႆႈမႃးႁဵတ်းၵၢၼ်ၵုသူဝ်ႇ တီႈၵၢၼ်တီႈၵျွင်းမႃး ၼင်ႇၵၼ်တြႃးၶႃႈ တင်း 10 မိူဝ်ႈ 10 ဝၼ်းၼၼ်ႉၼႆၵေႃႈ ႁႂ်ႈလႆႈပဵၼ်ဢဵၼ်ပဵၼ်ႁႅင်း မၢင်တြႃး ၽူႈတြႃး ၼႆႉ မၢင်တြႃးမျၢတ်ႈသေလႄႈ ႁႂ်ႈၸူးၸူးတြႃး ၸူးတြႃးမျၢတ်ႈ တြႃးၸႂ်တြႃးမၼ်း ၵူႈၵေႃႉၵူႈၵူၼ်း ၵူႈၽူႈၵူႈၼၢင်း ၵူႈဢိူဝ်ႈၵူႈၸၢႆး ၵူႈၶိင်းၵူႈၼၢင်း တင်းမူတ်းတင်းသဵင်ႈ သေၵမ်းလႄႈတႃႉၼေႃႈ။ သႃႇထု သႃႇ